ၸွမ်ၽႃႇပွၵ်ႈသွင်ယဝ်ႉ ၽိူဝ်ႇဝႃႈတေမႃးဢဝ်လွတ်ႈလႅဝ်းၵွၼ်းၶေႃၼႆႉ ႁဝ်းမႃးသုမ်းၵၼ်လႄႈ ႁဝ်းမႃးသုမ်းတီႈတေမႃးႁဵတ်းလဵၵ်ႈႁူဝ်မၢႆပၢင်လုမ်ၸွမ်းၶဝ်။ ႁဝ်းလႆႈၵႂႃႇယွၼ်းၶဝ်ၼႆႉ ႁဝ်းၸူမ်းႁဝ်းၵျိူၵ်ႈၼႃႇၼႆႉ ၵေႃႈၸိူဝ်းၼႆႉၼႆႉ တွင်းႁဝ်းထုၵ်ႇၶဝ်လဵၼ်ႈမႃးၼႆႉ။ ပေႃးသူၸဝ်ႈတေမႃးထၢမ်ဝႃႈ ႁဝ်းထုၵ်ႇၶဝ်လဵၼ်ႈမႃးၼေႃႈ ယႃႇပေထၢမ်ဝႃႈ မိူဝ်ႈပၢၼ်ၼႆႉ ဝိၼႄးပၢၼ်ၼႆႉၵူၺ်း မၼ်းတိုၼ်းလႆႈၶႆႈမႃးတဵမ်ငဝ်ႈမၼ်း။ ပေႃးၼႆ 1947 မႃးပဵၼ်ပၢင်ၵုမ် တင်ႈတႄႇဝၼ်းထီႉ 3 ၾႅပ်ႉဝႃႇရီႇ ပဵၼ်ပၢင်ၵုမ်။ ၵွၼ်ႇတေပဵၼ်ၼၼ်ႉ 1946 မၢတ်ႉၶျ် ႁဝ်းမီးပၢင်ၵုမ်ၵၼ်တီႈပၢင်လူင်ယဝ်ႉ ပေႃးၼႆၵေႃႈ ယႃႇ ပသပလၵေႃႈ ၸႂ်ႉႁႂ်ႈ ၸုမ်းၼၵ်ႉလုၵ်ႈဢွၼ်ႇ ၸဝ်ႈလုၵ်ႈဢွၼ်ႇၼုမ်ႇမိူင်းတႆးၶဝ် တင်ႈပဵၼ်မႃး ယပလ သျၢမ်းပီႇလွတ်ႈလပ်ႉယေး ၸုမ်းယပလ။ လၢင်းၼမ်းယပလၼႆႉ သၢၼ်ၶတ်းပတိတယိတ်ႉ ၶေႃႈထီႉၼိုင်ႈ။ ၶေႃႈထီႉသွင် မိူင်းမၢၼ်ႈမိူင်းတႆး ၽွမ်ႉႁူမ်ႈၵၼ်။ ၶေႃႈထီႉသၢမ် သူဝ်ႇသျႄႇလိတ်ႉ ပေႃးလႆႈမိူင်းမႃး တေဢဝ်ႁဵတ်းသူဝ်ႇသျႄႇလိတ်ႉ ၼႆႉပဵၼ်လၵ်းၼမ်းၶဝ်ယူႇ။ ပေႃးဝႃႈၼႆၵေႃႈ ၶဝ်တွင်ႈၵႆႉမႃး တင်ႈပဵၼ်ယပလၵေႃႈ ပႂ်ႉယၼၼ်ႉ ပေႃးဝႃႈသိုဝ်ႈသိုဝ်ႈၵေႃႈ 46 မၢတ်ႉၶျ်ၼႆႉ ႁဝ်းႁဵတ်းပၢင်ၵုမ်ၵၼ်ၼႃႇ တူၵ်းလူင်းၵၼ်ႁဵတ်းဢၼ်ၼၼ်ႉၼႃႇ။ ပေႃးဝႃႈၼႆၵေႃႈ တီႇသႅမ်ႇပႃႇၼႆႉ ဢွင်ႇသၢၼ်းမႃးတွင်ႇၵျီးဢႃႈ ၼႃႇ ဢွင်ႇသၢၼ်းမႃးတွင်ႇၵျီး မႃးသူၼ်းတုမ်ဝႃႈ ႁႂ်ႈမိူင်းတႆးဢဝ်လွတ်ႈလႅဝ်းၵွၼ်းၶေႃၸွမ်းၶဝ် ယဝ်ႉၵေႃႈ ၶိုၼ်းၵႂႃႇဢုပ်ႇၸဝ်ႈၾႃႉၺွင်ႇသူၺ်ႇ တီႈႁေႃၺွင်ႇသူၺ်ႇ ၸဝ်ႈၾႃႉမိူင်းတႆးပွတ်းၸၢၼ်းဢႃႈ ၸဝ်ႈပတိၺွင်ႇသူၺ်ႇ ဝႃႈႁႂ်ႈဢဝ်ၸွမ်း လွတ်ႈလႅဝ်းၵွၼ်း။ မိူဝ်ႈၼၼ်ႉ ၸဝ်ႈၾႃႉမိူင်းတႆးပွတ်းၸၢၼ်းႁဝ်း ဢမ်ႇပႃး မိူင်းတႆးပွတ်းႁွင်ႇၵေႃႈပႆႇပႃး ၵဵင်းတုင်ၵေႃႈဢမ်ႇပႃး ၼႃႇ ၸဝ်ႈၾႃႉၸၢၼ်းမိူင်းတႆးပွတ်းၸၢၼ်းၸိူဝ်းၼႆႉ ဢုပ်ႇ။ မိူဝ်ႈၼၼ်ႉ ၸဝ်ႈသီႇတႅၵ်ႉ ၸဝ်ႈၺွင်ႇသူၺ်ႇဝႃႈႁိုဝ် တႃႇတေဢဝ်လွတ်ႈလႅဝ်းၵွၼ်းၶေႃၸွမ်းသူၼႆႉ ၵဝ်ၶႃႈ ႁဝ်းၶႃႈၼႆႉပဵၼ်ၸဝ်ႈၾႃႉ မိူင်းတႆးပွတ်းၸၢၼ်းၼွၼ်ႇဢိတ်းၵူၺ်း ႁဝ်းဢမ်ႇၸႂ်ႈၸဝ်ႈၾႃႉမိူင်းတႆးပတ်းပိုၼ်ႉ ၵွပ်ႈပိူဝ်ႈၼၼ် ႁဝ်းဢမ်ႇၸၢင်ႈတူၵ်းလူင်းပၼ်သူ။ မိူဝ်ႈလႂ်ႁဝ်းၵုမ်ၵၼ်ၼႆႉ ႁဝ်းၵွႆႈတွပ်ႇပၼ်ၸဝ်ႈ ဝႃႈၼႆၵေႃႈ ဢွင်ႇသၢၼ်းမိူဝ်းၵႂႃႇ။ မိူဝ်ႈၽုၵ်ႈမႃး ၸဝ်ႈၾႃႉၺွင်ႇသူၺ်ႇၵေႃႈ ၸင်ႇႁွင်ႉပႃးၸုမ်းယပလၶဝ် ၸုမ်းလုၵ်ႈဢွၼ်ႇၵျွင်းၶဝ် ႁဵတ်းပၢင်ၵုမ်တီႈႁေႃၺွင်ႇသူၺ်ႇ။ ၵႂၢမ်းဢၼ်တေလၢတ်ႈမိူဝ်ႈၼႆႉၼႆႉ ပဵၼ်ၵႂၢမ်းၼႂ်းၽၢၵ်ႈၵၢင်ၼႃႈ ၼႆဝႃႈ မၼ်းၸဝ်ႈဝႃႈ။ ၵႂၢမ်းဢၼ်ၵဝ်ၶႃႈတေလၢတ်ႈမိူဝ်ႈၼႆႉၼႆႉ ပဵၼ်ၵႂၢမ်းၼႂ်းၽၢၵ်ႈၵၢင်ၼႃႈ။ ႁဝ်းတေဢမ်ႇဢဝ်လွတ်ႈလႅဝ်းၸွမ်းမၢၼ်ႈ၊ ႁဝ်းတေႁဵတ်းတူဝ်ႇမီႇၼီႇယၼ်ႇ ႁႂ်ႈယူႇဝႆႉတႂ်ႈဢင်းၵိတ်ႉ။ မိူဝ်ႈလႂ်လႄႈ ႁဝ်းမေႃယဝ်ႉ ၵၢၼ်မိူင်း ၵၢၼ်ဢုပ်ႉပိူင်ႇမိူင်း ၵၢၼ်တိတ်းတေႃႇၼွၵ်ႈမိူင်း ႁဝ်းမေႃယဝ်ႉ ႁဝ်းမေႃၵႃႉၶၢႆ ႁဝ်းမေႃဢုပ်ႉပိူင်ႇမိူင်းလီလီယဝ်ႉ ႁဝ်းၵွႆႈဢဝ်လွတ်ႈလႅဝ်းၵွၼ်းၶေႃၶႃႈဢေႃႈ။ ၼႆႉၵဝ်ၶႃႈလၢတ်ႈၼႄၸဝ်ႈသူၸဝ်ႈသိုဝ်ႈသိုဝ်ႈ။ ပေႃးပၢင်ၵုမ်ဢွၵ်ႇမႃးၵေႃႈ ၸုမ်းလုၵ်ႈဢွၼ်ႇၵျွင်းၸိူဝ်းၼႆႉ တွႆႇသၢႆလူမ်းၸူးဢွင်ႇသၢၼ်းၵမ်းလဵဝ်ၼႆ ၸဝ်ႈၾႃႉဝႃႈၼႆ တွႆႇၸူး ၽသၽလၵမ်းလဵဝ်။ ပေႃးၼၼ်ယဝ်ႉၵေႃႈ ၸဝ်ႈသီႇတႅၵ်ႉၼႆႉ ၶိုၼ်ႈၵႂႃႇမိူင်းတႆးပွတ်းႁွင်ႇ ၵႂႃႇလၢင်းမိူင်းၵိုင်တူင်ႇလၢဝ်း ၶိုၼ်ႈၵႂႃႇႁဵတ်းပၢင်ၵုမ်ၵၼ်တီႈသီႇပေႃႉ ႁဵတ်းတီႈသႅၼ်ဝီ ၸဝ်ႈၾႃႉသႅၼ်ဝီ ၸဝ်ႈၾႃႉၼမ်ႉသၼ်ႇ ၸဝ်ႈၾႃႉမိူင်းမဵတ်ႈ ၸဝ်ႈၾႃႉၼၢင်းသူၺ်ႇၶဝ်ၸဝ်ႈၵုမ်ၵၼ် ႁဝ်းတေႁဵတ်းႁိုဝ်။ ဢွင်ႇသၢၼ်းၼေႃႈ ပေႃးမၼ်းလူင်းၵႂႃႇယၢင်ႇၵုင်ႇ ဢဝ်ၵေႃႈ မၼ်းၵေႃႈၵႂႃႇလၼ်ႇတၼ်ႇ တေၵႂႃႇဢုပ်ႇၼႃးယိင်းဝိၼ်ႇ လၼ်ႇတၼ်ႇ တႃႇလွတ်ႈလႅဝ်းၵွၼ်းၶေႃ။ ဢွင်ႇသၢၼ်းဢႅတ်ႉၼႃႇ မၼ်းၵေႃႈဢုပ်ႇဢႅတ်ႉတလီႇ ပေႃးမၼ်းၵႂႃႇဢဝ်ၵေႃႈ ၵႃႈၼႆႉၵေႃႈ ၸဝ်ႈၾႃႉၶဝ်ၵေႃႈၵုမ်ၵၼ် ႁဝ်းတေႁဵတ်းႁိုဝ် ႁဝ်းဢမ်ႇဢဝ်လွတ်ႈလႅဝ်းၵွၼ်းၶေႃၸွမ်းမၢၼ်ႈ။ ပေႃးၼႆၵေႃႈ ၶဝ်ၸဝ်ႈတွင်ႈတွႆႇၸီးၼၢၼ်းၵႂႃႇ သၢႆလူမ်းၵႂႃႇၸူး ဢႅတ်ႉတလီႇ ၼႃးယိင်းဝိၼ်ႇ ဢင်းၵိတ်ႉလႄႈ ၽိုၼ်မိူၼ်မၼ်းႁၢမ်ႈသူင်ႇထိုင်ၵႃႈဝႃႈၼႃႇ မိူင်းမၢၼ်ႈ ဢၼ်ဢုပ်ႉပိူင်ႇမိူင်းမၢၼ်ႈမိူင်းတႆးဝႆႉၼႃႇ သူင်ႇၵႂႃႇဝႃႈ ဢွင်ႇသၢၼ်းၼႆႉ ဢမ်ႇၸႂ်ႈၽူႈတၢင်တူဝ်မိူင်းတႆး။ သင်ဝႃႈသူၶႂ်ႈဢုပ်ႇလွင်ႈမိူင်းတႆး ႁွင်ႉႁဝ်းမႃးၵူၺ်း၊ ႁဝ်းတေမႃးဢုပ်ႇႁင်းၵူၺ်း။ လိၵ်ႈၽိုၼ်ၼႆႉၼႆႉ သၢႆလူမ်းၽိုၼ်ၼႆႉၼႆႉ ၵႂႃႇၽႅဝ်ဢွၼ်တၢင်းဢွင်ႇသၢၼ်းၼႃႇ။ မိူဝ်ႈလႂ်လႄႈ ဢွင်ႇသၢၼ်းၵႂႃႇၽႅဝ်သၢႆလူမ်းၼႆႉထိုင်ဝႆႉ၊ ဢွင်ႇသၢၼ်းၵေႃႈၵႂႃႇယွၼ်းဢဝ်လွင်ႈမိူင်းတႆးၼႆႉ လွင်ႈမိူင်းသၼ်လွႆၼႆႉ ဢၢင်ႈလႄႈၵေႃႈဢမ်ႇၽွမ်ႉ။ တွပ်ႇၵၼ်ၵႂႃႇတွပ်ႇၵၼ်မႃး ဢမ်ႇၽွမ်ႉ ႁဝ်းဢမ်ႇပၼ်လႆႈ။ မၼ်းၵေႃႈယွၼ်းတိၵ်းတိၵ်းဢႃႈ။ ပေႃးသူဢမ်ႇမႃးပႂ်ႉတူၺ်းတႄႉ ၶဝ်ၵေႃႈၽွမ်ႉၵႂႃႇ။ ဢင်းၵိတ်ႉဝႃႈႁိုဝ် ပေႃးႁဝ်းတေပၼ်ၵေႃႈ ႁဝ်းပွႆႇႁႂ်ႈၼႆ ဢမ်ႇလႆႈ။ ႁဝ်းၵႃႈတေလႆႈတင်ႈၵေႃႇမတီႇဢၼ်ၼိုင်ႈ မိူဝ်းထၢမ်ၵၢင်ၸႂ်ၶဝ်ဝႃႈ တွင်းၶဝ်ၽွမ်ႉယူႇၸွမ်းသူတႄႉ ဢမ်ႇၽွမ်ႉယူႇ ႁဝ်းၸင်ႇၵွႆႈပၼ်။ ပေႃးဝႃႈၼႆယဝ်ႉၵေႃႈ ဢွင်ႇသၢၼ်းၼမ်ၸၢင်ႈဝႃႈ မိူဝ်ႈၽွင်းၼၼ်ႉ သၢႆလူမ်းဢၼ်ၸဝ်ႈၾႃႉၶဝ် တွႆႇၵႂႃႇတီႈဢင်းၵိတ်ႉၼၼ်ႉ လွင်ႈဝႃႈၸဝ်ႈၾႃႉၶဝ်တွႆႇဝႃႈႁိုဝ်ၼႆၼႆႉ ဢူးၼုသမ်ႉႁူႉဝႃႈ ဢူးၼုၼႆႉ ၸင်ႇၵွႆႈပွႆႇ ဢူးၽိၵ်ႉၶိၼ်ႇ ဢၼ်ပဵၼ်ၸုမ်းၽသႃႇပလႃႉၶဝ် ဢၼ်ယၢမ်ႈပဵၼ် လုၵ်ႈဢွၼ်ႇၵျွင်းမိူင်းတႆး ယၢမ်ႈယူႇလႆႈလႅမ် 2 ပီၼၼ်ႉ ၶိုၼ်းမႃးတွင်ႇၵျီးဢႃႈ မႃးႁူၺ်ႈဢဝ်ၸုမ်းယႃႉပလႃႉၶဝ် ၸိူဝ်းၼႆႉယဝ်ႉၵေႃႈ ၶဝ်ပျႃးသၼ်ႇတႃႉ ႁွင်ႉမွၵ်ႈၵူၼ်း 30-40 ႁေ တႄႇမႃးႁေၵေႃႈ ႁွင်ႉပၢဝ်ႇ ႁွင်ႉပၢဝ်ႇ မီးၵူၼ်း 400-500 ၵႂႃႇ ပႆၸွမ်းတီႈသဵၼ်ႈတၢင်းတွင်ႇၵျီး လုၵ်ႉၵႃႈတီႈၵၢတ်ႇ ပႆမႃးၸႃႇတႆႈ တီႈႁူင်းသူင်ႇလိၵ်ႈၼၼ်ႉ။ ပေႃးၽႅဝ်ၵႃႈၼၼ်ႉယဝ်ႉၵေႃႈ ဢူးၽိၵ်ႉၶိၼ်ႇၼႆႉ လႅၼ်ႈၶဝ်ႈၼႂ်းၼၼ်ႉၵေႃႈ တွႆႇသၢႆလူမ်းၸူး တီႈဢင်းၵိတ်ႉၶိုၼ်း။ ဢွင်ႇသၢၼ်းၼႆႉ ပဵၼ်တူဝ်တႅၼ်းမိူင်းတႆးတင်းမူတ်းယဝ်ႉၼႆႉ ၵူၼ်းဢမ်ႇၽွမ်ႉၼႆႉ မီးၸဝ်ႈၾႃႉၶဝ်ႁၢမ်ႈဢိတ်းဝႆႉ။ ဢၼ်ၼႆႉၵေႃႈ ၸွင်ႇႁဝ်းထုၵ်ႇလဵၼ်ႈၼႃႇ။ ဢၼ်ၼႆႉ ပလႃႉၼႆႉ မၼ်းဢမ်ႇႁူႉၼႃႇ မၼ်းၵေႃႈၶဝ်ႈထႅဝ်ဝႆႉ ၸူဝ်းပိူၼ်ႈ သေႃႇသေႃႇ သူၼ်းသူၼ်း ႁွင်ႉပၢဝ်ႇ ႁွင်ႉပၢဝ်ႇ လူင်းၵႂႃႇၸွမ်းတၢင်း ဢၼ်ဢူးၽိၵ်ႉၶိၼ်ႇၼႆႉၵေႃႈ လႅၼ်ႈၼႆႉၵႂႃႇတွႆႇသၢႆလူမ်းၵူၺ်း။ မၼ်းၵေႃႈလႅၼ်ႈၵႂႃႇတွႆႇ။ မိူဝ်ႈၽွင်းဢၼ်ၸဝ်ႈၾႃႉ ဢွင်ႇသၢၼ်းလႄႈ တင်းဢင်းၵိတ်ႉၶဝ် တိုၵ်ႉ ၼၢင်းယိင်းဝႆႉၼႆႉ တိုၵ်ႉဢုပ်ႇၵၼ်ဝႃႈ ဢွင်ႇသၢၼ်းယွၼ်းဢဝ်မိူင်း။ ၵမ်းလိုၼ်းသုတ်းမၼ်း ဢင်းၵိတ်ႉ ဢၼ်ၼၢင်းယိင်းဝႆႉ ဢႅတ်ႉတလီႇၼႆႉ ဝႃႈႁိုဝ်လႃႇ၊ သူၸဝ်ႈၶႂ်ႈယွၼ်းဢဝ်ၼႆတႄႉၸႂ်ႈ ၵဝ်ၶႃႈယွၼ်းလၢတ်ႈသိုဝ်ႈသိုဝ်ႈ၊ ၵဝ်ၶႃႈလႆႈဝႆႉသၢႆလူမ်းဝႃႈ ၸဝ်ႈၾႃႉၶဝ်ၼႆႉ ဢမ်ႇၶႂ်ႈဢဝ်မိူင်းလွတ်ႈလႅဝ်းၸွမ်းသူ။ ဢွင်ႇသၢၼ်းဝႃႈႁိုဝ် ပေႃးႁဝ်း ၶွင်ဝႃႈတေလႆႈမိူင်းၵွၼ်းၶေႃ ႁဝ်းတေပၼ်သူမိူင်းၵွၼ်းၶေႃ ဢင်းၵိတ်ႉဝႃႈၼႆ မိူဝ်းတင်ႈရတ်ႉထပၢၼ်းသူဝႆႉ၊ မိူဝ်းတင်ႈဢသူဝ်းယႃႉသူဝႆႉ၊ မိူဝ်းတင်ႈၸုမ်းလူင်ပွင်ၸိုင်ႈသူဝႆႉ၊ မိူဝ်းတႅမ်ႈမၢႆမီႈၸိုင်ႈမိူင်းသူဝႆႉ။ မိူဝ်ႈလႂ်လႄႈဝႃႈ မီးမၢႆမီႈၸိုင်ႈမိူင်း ၶွၼ်ႇသတီႇၸူးသျိၼ်းယဝ်ႉလႄႈ မီးလူင်ပွင်ၸိုင်ႈသူယဝ်ႉ မီးၸုမ်းလူင်ပွင်ၸိုင်ႈသူယဝ်ႉ ပေႃးၼႆ ႁဝ်းတေပၼ်လွတ်ႈလႅဝ်းၵွၼ်းၶေႃ။ ၵွပ်ႈပိူဝ်ႈၼၼ်လႄႈ ဢွင်ႇသၢၼ်းၼႆႉၵေႃႈ ၵႂႃႇဝႃႈ ပေႃးႁဝ်းတင်ႈလူင်ပွင်ၸိုင်ႈၼႆ ႁဝ်းတေဢဝ်တူဝ်တႅၼ်းၶဝ်သႂ်ႇၼိုင်ႈၵေႃႉ ႁႂ်ႈလႆႈပဵၼ်ၽွင်းမိူင်းႁဝ်း၊ ႁႂ်ႈလႆႈပဵၼ်ဝုၼ်ႇၸီးၼႃးႁဝ်း။ မၼ်းၵေႃႈဝႃႈၼႆ။ ၵွပ်ႈပိူဝ်ႈၼၼ် ဢင်းၵိတ်ႉၵေႃႈဝႃႈ ပုၼ်ႈတႃႇတၢင်တူဝ်ၵူၼ်းၶိူဝ်းၶဝ် တင်းၶိူဝ်းမိူင်းၶဝ် တင်းမိူင်းၼႆႉ ပႃးဝုၼ်ႇၸီးဢွၼ်ႇၵေႃႉလဵဝ်ၵေႃႈ ႁဵတ်းတေမႃးလၢတ်ႈၼႆ တွင်းမၼ်းတေပဵၼ်လႆႈယူႇ။ ၶဝ်တေသုမ်းသုၼ်ႇလႆႈသုၼ်ႇပဵၼ်ၶဝ်ႁႅင်းၼႃႇယူႇ။ ဢၼ်ၼႆႉ ႁဝ်းဢမ်ႇပၼ်လႆႈ သူလူဝ်ႇထၢမ်ၶဝ်ၼႆဝႃႈ ဢင်းၵိတ်ႉဝႃႈၼႆၼႃႇ။ ဢင်းၵိတ်ႉဝႃႈၼႆ ၵေႃႈ ၵဝ်ၶႃႈလႆႈဝႆႉၸေးၼၢၼ်းၶဝ်။ ဢႅတ်ႉတလီႇၵေႃႈ လၢတ်ႈသိုဝ်ႈၸိူင်ႉၼၼ်။ မိူဝ်ႈၽွင်းတိုၵ်ႉထဵင်ၵၼ်ယူႇၼၼ်ႉ သၢႆလူမ်းဢၼ်ဢူးၽိၵ်ႉၶိၼ်ႇတွႆႇၵၼ်ၼၼ်ႉ ၽႅဝ်ၵႂႃႇ။ ဢၼ်ဝႃႈ ဢွင်ႇသၢၼ်းပဵၼ်တူဝ်တႅၼ်းမိူင်းတႆးဢၼ်ဝႃႈ ဝၼ်းၼႆႉ ဢွင်ႇသၢၼ်းၶႅၼ်းထၢင်ႇႁၢင်ႈလၢတ်ႈမႃး ထိုင်ၵႂႃႇဝၼ်းထီႉၵႃႈႁိုဝ်လႃႇ၊ ထိုင်ၵႂႃႇဝၼ်းထီႉ 26 ၸႅၼ်ႇဝႃႇရီႇ 1947၊ 27 ဝၼ်း ၸႅၼ်ႇဝႃႇရီႇ 1947 ၼႆႉ ၶဝ်တွင်ႈႁဵတ်း ဢွင်ႇသၢၼ်း ဢႅတ်ႉတလီႇ ဢႃႇၵရီးမႅၼ်ႉ။ ၵွပ်ႈပိူဝ်ႈၼၼ်လႄႈ ပႅၵ်ႉ 8 ပႄႇရႃႇၵရၢပ်ႉ 8 ၼႆႉ တွင်ႈလႆႈပႃးဝႃႈ ဝႃႈ တေတင်ႈၵေႃႇမတီႇ ဢၼ်တေၸွပ်ႇထၢမ်ၵၢင်ၸႂ်ၵူၼ်းမိူင်းလွႆၶဝ် ႁႂ်ႈမိူဝ်းထၢမ်ဝႃႈ ၶဝ်တေဢဝ်လွတ်ႈလႅဝ်းၸွမ်းမၢၼ်ႈဢမ်ႇဢဝ်ၼႆ ၼၼ်ႉပႃးမႃး။ ဝၼ်းထီႉ 28 ၸႅၼ်ႇဝႃႇရီႇ 1947 ၼႆႉ ဢင်းၵိတ်ႉၶဝ် ၸင်ႇတွႆႇသၢႆလူမ်းၸူး ၵူႈၸၢဝ်းၶိူဝ်း ၶၢင် ၶျၢင်း တႆး ယၢင်းၽိူၵ်ႇ ယၢင်းလႅင် ၵူႈၸၢဝ်းၶိူဝ်း ဝႃႈ ဢွင်ႇသၢၼ်းတေၸၢင်ႈမႃးထူပ်းသူ တီႈၶွၼ်ႇၾရႅၼ်ႉ ဢၼ်ၸဝ်ႈၾႃႉတႆးၶဝ် တေႁဵတ်းတီႈတွင်ႇၵျီး တီႈပၢင်လူင်ၵမ်းၼႆႉ။ ၵွပ်ႈပိူဝ်ႈၼၼ်လႄႈ သူတေဢုပ်ႇဢီႈသင်တီႈမၼ်း ဢၼ်ဝႃႈၼႆႉ သူဝူၼ်ႉဝႆႉၵၼ်လႄႈ ၼႃႇ။ ဝၼ်းထီႉ 28 ၸႅၼ်ႇဝႃႇရီႇ 1947 ၼႆႉ ၶဝ်ၸင်ႇၵွႆႈလႆႈႁူႉဝႃႈ ဢွင်ႇသၢၼ်းတေမႃးဢုပ်ႇ။ မီးလႄႈလႃႇ ဢွင်ႇသၢၼ်းဢွၼ်ႁဵတ်း ႁဝ်း ႁဵတ်းၼၼ်ယဝ်ႉၵေႃႈ 28 ဝၼ်းၼေႃႈ၊ 28 ဝၼ်း 29 30 31 ဝၼ်း 3 ဝၼ်း ၼိုင်ႈ သွင် သၢမ် ဝၼ်းထီႉ 3 ၾႅပ်ႉဝႃႇရီႇၼႆႉ ႁဝ်းပေႃးတႄႇပၢင်ၵုမ်ဝႆႉဝႃႈလူး။ ၶၢင် ၶျၢင်း တႆးၵုမ်ၵၼ်။ ပေႃးၼၼ်ၼႃႇ ႁူဝ်ၶေႃႈလိူဝ်မႃးဢၼ်ၼိုင်ႈဝႃႈ တႃႇတေဢုပ်ႇဢွင်ႇသၢၼ်း တေဢုပ်ႇဝႃႈႁိုဝ် ၶဝ်ၵေႃႈၸင်ႇမႃးတူၵ်းလူင်းၵၼ်။ လႄႈၼႆႉ ဢွင်ႇသၢၼ်းမႃးၽႅဝ်ၶိုၼ်းယၢၼ်ႇၵုင်ႇယဝ်ႉ ၵွပ်ႈပိူဝ်ႈဢင်းၵိတ်ႉၵေႃႈဝၢင်းမၼ်းမႃး မႃးမိူဝ်းထၢမ်ၵၢင်ၸႂ်ၶဝ်တီႈပၢင်လူင်လႄႈ ၼႆလႄႈ မၼ်းၵေႃႈတေလႆႈၶိုၼ်ႈမႃး ၼႆ မၼ်းၼင်ႇၼၵ်းၸႂ်ယူႇဝႃႈ ပေႃးၵဝ်ၶိုၼ်ႈမိူဝ်းၵမ်းၼႆႉ တွင်းတေပဵၼ်ဢၼ်ၵဝ်ၶႂ်ႈပဵၼ်ႁႃႉ၊ တွင်းၶဝ်တေၽွမ်ႉၵဝ်ႁႃႉ။ ႁဝ်းတႄႇဝၼ်းထီႉ 3 ဝၼ်းထီႉ 7 မႃးၼႆႉ ႁဝ်းတင်ႈၵွင်ႇသီႇၸိုင်ႈတႆး ဢၼ်ၸဝ်ႈၾႃႉၸဵတ်းၵေႃႉလႄႈ ဢၼ်ၵူၼ်းမိူင်းၸဵတ်းၵေႃႉႁူမ်ႈၵၼ် ၼႆႉပဵၼ်ငဝ်ႈပိုၼ်ႉလူင် ဢၼ်တႃႇတေယၢင်ႈပဵၼ်တီႇမူဝ်ႇၶရေႇသီႇဢႃႉ။ ၵွပ်ႈပိူဝ်ႈသင်လႃႇ ၼႂ်းၵွင်ႇသီႇၸိုင်ႈတႆးၼႆႉ မၼ်းပႃးၵူၼ်းမိူင်းလႄႈၸဝ်ႈၾႃႉ ဢမ်ႇၸႂ်ႈၸဝ်ႈၾႃႉၵူၺ်း။ ႁဝ်းၵေႃႈမၵ်းမၼ်ႈ ၸွမ်ပိဝ် လိူင်ၶဵဝ်လႅင် လႄႈ ၵႂၢမ်းၸိူဝ်ႉၸၢတ်ႈႁဝ်း မိူဝ်ႈဝၼ်းၼၼ်ႉ ၼႆႉပဵၼ်ဝၼ်းၸိူဝ်ႉၸၢတ်ႈၸိုင်ႈတႆး။ မၼ်းၵဵဝ်ႇၸိူဝ်ႉၸၢတ်ႈၸိုင်ႈတႆးပတ်းပိုၼ်ႉ ၵွပ်ႈပိူဝ်ႈဝႃႈ ႁၢင်ႈၽူႈဢွၼ်ႁူဝ်တႆးႁဝ်း ၸဝ်ႈၾႃႉၵူႈမိူင်းမိူင်းလႄႈ တင်းလုၵ်ႈဢွၼ်ႇၵျွင်းၶဝ် ႁူမ်ႈၵၼ်သၢင်ႈမႃး။ မၼ်းၸႂ်ႈဢလၢမ်ႇတႆးၵူၺ်း မၼ်းၸႂ်ႈၸွမ်ပိဝ်တႆးၵူၺ်း။ ႁဝ်းႁဵတ်းဝၼ်းထီႉ 7 ၼႆႉ ႁဝ်းပေႃးမီး ဝၼ်းထီႉ 8 ၾႅပ်ႉဝႃႇရီႇ 1947 ၵၢင်ၶမ်ႈ 6 မူင်းၶိုင်ႈ ဢွင်ႇသၢၼ်း ဢွင်ႇၵႆႇၽႅဝ် မႃးပၢင်လူင် ၼႃႇ ဝၼ်းထီႉ 8။ ဝၼ်းထီႉ 9 ၼႆႉ ႁဝ်းမႃးတင်ႈ ၵွင်ႇသီႇမိူင်းသၼ်လွႆ ၽွမ်ႉႁူမ်ႈ ဢၼ်တူၵ်းလူင်းၵၼ်ဝႆႉ မိူဝ်ႈ 46 ၶၢင်ႁူၵ်းၵေႃႉ ၶျၢင်းႁူၵ်းၵေႃႉ တႆးႁူၵ်းၵေႃႉ 18 ၵေႃႉ မႃးတင်ႈ။ ဝၼ်းထီႉ 9 ဝၢႆးႁဝ်းတင်ႈယဝ်ႉ 9 မူင်း 11 မူင်းမႃး ဢွင်ႇသၢၼ်း ၸွင်ႇၵႆႇ မႃးပၼ်သၽေႃးတြႃး သူၼ်းတုမ်ၵူၼ်းမိူင်း တူဝ်လႆႈဢဝ်မိူင်းလွတ်ႈလႅဝ်းၵွၼ်းၶေႃ လူၺ်ႈၵၼ်သင်သင်ၼၼ်ႉၼႃႇ ၵူႈၸိူဝ်ႉၵူႈပိူင်ၼၼ်ႉ။ ဝၼ်းထီႉ 10 ၵုမ်ၵၼ်တင်း ၽူႈဢွၼ်ႁူဝ် တင်းၸုမ်းၶွင်ႇသီႇၽွမ်ႉႁူမ်ႈသၼ်လွႆ လႄႈတင်းဢွင်ႇသၢၼ်း ၵုမ်ၵၼ် ပီႈၼွင်ႉၶၢင် ယွၼ်းၼႄမိူင်း ပီႈၼွင်ႉၶျၢင်း ယွၼ်းႁႂ်ႈၸွႆႈပၼ် ဢုၵ်ႉၸႃႇၶူဝ်းၶွင်လႄႈ ၵမ်ႉထႅမ်ပၼ် ပၢႆးပိင်ႇၺႃႇလႄႈ ပၢႆးမၢၵ်ႈမီး။ တႆးသမ်ႉဝႃႈ ပေႃးတေႁူမ်ႈၸွမ်းသူ ႁဝ်းတေႁူမ်ႈတေႃႇထိုင်လႆႈလွတ်ႈလႅဝ်းၵွၼ်းၶေႃၵူၺ်း။ ပေႃးလႆႈလွတ်ႈလႅဝ်းၵွၼ်းၶေႃယဝ်ႉ ႁဝ်းတေၽၢတ်ႇဢွၵ်ႇ။ မိူဝ်ႈလႂ်ၵေႃႈ ဢဝ်ယူႇတီႈႁဝ်းဝႃႈ။ ဢွင်ႇသၢၼ်း ပေႃးၸႂ်ၵမ်းၼႆႉ ထဵင်ၵၼ်။ မိူဝ်ႈၼၼ်ႉ ႁူမ်ႇလူမ်ႈဢွင်ႇသၢၼ်းလႄႈ ႁူမ်ႇလူမ်ႈၸဝ်ႈသူၺ်ႇတႅၵ်ႈ သၽႃႉယွင်ႇသူၺ်ႇ ႁဝ်းၵေႃႈႁႅမ်ၵၼ် တၢင်းၼွၵ်ႈၼႃႇ သုၵ်ႉသၵ်ႉသေ မိူဝ်ႈၽွင်းဝႃႈထဵင်ၵၼ်ယူႇၼၼ်ႉ ဢွင်ႇသၢၼ်းၵေႃႈၸႂ်လမ်။ မိူဝ်ႈၼၼ်ႉ ယႃႇပႃႇလႃႉၼႆႉ ၶဝ်တိုၼ်းဝၢင်းၽႅၼ်ဝႆႉယဝ်ႉ ၵႂႃႇၶႂၢင်ႉဢဝ် ၵူၼ်းတင်းႁၢႆးႁူဝ် ဢွင်ႇပၢၼ်းပင်းတြႃးလွႆၵေႃႇ ၸိူဝ်းၼႆႉ ၵႃးတႃႇ 60 70 လမ်းၼႆႉ မႃးမီးဝႆႉၼႂ်းပွႆးဢႃႈ။ ၸဝ်ႈၾႃႉၶဝ်ႁဵတ်းပွႆးဝႃႈၼႆ ႁဵတ်းပွႆးၺီႇလႃႇၶႃႇမႃး မီးၸၢတ်ႈသႅင်မၢၼ်ႈမႃးၵႃႈႁေ ၶဝ်ႈၽၵ်းၵေႃႈတေလဵင်ႉဢၼ်ၼႆႉ ပီႈၼွင်ႉၵူၼ်းဝၢၼ်ႈၼွၵ်ႈၼႃးပၢင်ႇႁဝ်း မၼ်းႁဵတ်းႁိုဝ်ႁူႉ မၼ်းၵေႃႈမႃး။ ပေႃးမႃးဢဝ်ၼႆၵေႃႈ ပေႃးဝႃႈဢွင်ႇသၢၼ်းႁေလႄႈ တင်းၸၢဝ်းၶိူဝ်းၼႆႉထဵင်ၵၼ် ဢွင်ႇသၢၼ်းၵေႃႈမၼ်းၽွမ်ႉ ဢၼ်ဝႃႈတေဢဝ်ၼႄမိူင်းၶၢင်ပၼ်ၼႆၼႆႉ ၼႂ်းဢုပတေႇဢင်းၵိတ်ႉ တႅမ်ႈဝႆႉ 1935 ၼၼ်ႉ မီးဝႆႉဝႃႈ ဢဝ်မိူင်းဢၼ်ၵၢၼ်မိူင်းၶိုတ်းၵၢပ်ႈလႄႈ မိူင်းဢၼ်ၵၢၼ်မိူင်းဢမ်ႇၶိုတ်းၵၢပ်ႈ မိူင်းလွႆလႄႈ မိူင်းထုင်ႉပဵင်း ႁူမ်ႈၵၼ်ပၼ်ပဵၼ်ၼႄမိူင်းဢၼ်လဵဝ်ဢမ်ႇလႆႈ။ ၵွပ်ႈပိူဝ်ႈၼၼ် ဢွင်ႇသၢၼ်းၵေႃႈဢမ်ႇၸၢင်ႈပၼ် ၼႃႇ ဢမ်ႇၸၢင်ႈတူၵ်းလူင်း။ ဢၼ်ၼိုင်ႈဝႃႈ ဢတႆးတေၽၢတ်ႇဢဝ်တေႃႇ သူဢမ်ႇလႆႈႁူမ်ႈၵၼ် သူပေႃးလၢတ်ႈလွင်ႈၽၢတ်ႇဢဝ်လႃႇ ထဵင်ၵၼ်။ မိူဝ်ႈၽွင်းၼၼ်ႉၼႃႇ ယႃႇပႃႇလႃႉ ၸုမ်းလုၵ်ႈဢွၼ်ႇၵျွင်းတႆးၼႆႉ ၵႂႃႇၸႂ်ႉၵူၼ်းဢၼ်ၶဝ်ႁွင်ႉမႃးၸိူဝ်းၼၼ်ႉႁေ သေႃႇၼႆႉ ႁဝ်းဢမ်ႇလူဝ်ႇၵူၼ်းၼႃႈၽိူၵ်ႇ ႁဝ်းတေဢဝ်လွတ်ႈလႅဝ်းၸွမ်းမၢၼ်ႈ ႁဵတ်းၼႆၸႂ်ႉႁွင်ႉ။ မိူဝ်ႈၼၼ်ႉ ဢူႈၵဝ်ၶႃႈပႃးဝႆႉ ၼႂ်းပွႆး ဢူႈၵဝ်ၶႃႈႁႃႉ။ ပီႈၼွင်ႉၵူၼ်းမိူင်းႁဝ်းၼႆႉ မၼ်းပွင်ႇၸႂ်မွၵ်ႈၵႃႈႁိုဝ်ၼႆ တွင်းႁူႉၼႆႉ ၵူၼ်းၼႃႈၽိူၵ်ႇႁဝ်းဢမ်ႇလူဝ်ႇၼႆ ၶဝ်ဢမ်ႇႁွင်ႉ ၶဝ်ဝႃႈႁိုဝ် ၵူၼ်းၼႃႈၽိူၵ်ႇဢမ်ႇလူဝ်ႇႁဝ်း ၵူၼ်းၼႃႈၽိူၵ်ႇဢမ်ႇလူဝ်ႇႁဝ်း ႁဵတ်းၼႆၵေႃႈမီး။ ဢၼ်ၼႆႉၼႃႇ ၼႆႉတွင်းႁဝ်းထုၵ်ႇလွၵ်းလီၼႆႉ ၽႂ်မႃးၼႆႉ ၼႆႉဢဝ် ပိူၼ်ႈဢမ်ႇမႃးယႃႉႁဝ်းလူး၊ ပိူၼ်ႈဢဝ်မႆႉမွင်ႁဝ်း ၵႂႃႇပဵၼ်ၵၼ်ႇၽႃႉ မႃးၽၼ်းႁဝ်းၶိုၼ်းၵူၺ်း။ ဢၼ်ၼႆႉပဵၼ်တွၼ်ႈသွၼ်ပုၼ်ႈတႃႇပီႈၼွင်ႉ ၸိူဝ်းဢၼ်ဝႃႈႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်းၼႆႉ ၸိူဝ်းဢၼ်ဝႃႈၶဝ်ႈၸႂ်ၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းလႄႈ ၶႂ်ႈႁဵတ်းၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းတင်းသဵင်ႈၼႃႇ။ ၵဝ်ၶႃႈၼႆႉ ၵဝ်ၶႃႈၵေႃႈဢမ်ႇပေႃးႁူႉလွင်ႈၵၢၼ်ဝၢၼ်ႈၵၢၼ်မိူင်းတႄႉ ၵေႃႈၼႃႇ ဢိင်ၼိူဝ်ပိုၼ်းၼႆႉ ၵဝ်ၶႃႈလဵပ်ႈႁဵၼ်းမႃးႁၼ်ၸိူင်ႉၵေႃႈ တေႃႇတႆႇၶႆႈၼႄၶိုၼ်းၵူၺ်း။ သူၸဝ်ႈၵေႃႈ တၢၼ်ႇတေၽိတ်းၸႂ်ၵေႃႈယဝ်ႉ ဢမ်ႇၽိတ်းၸႂ်ၵေႃႈယဝ်ႉ ယူႇတီႈသူၸဝ်ႈ။ ၸီးဝိတ်ႉၵူၼ်းၼႆႉ မၼ်းတၢႆပွၵ်ႈလဵဝ်ၵူၺ်း မၼ်းဢမ်ႇတၢႆလၢႆပွၵ်ႈလူး။ ၵွၼ်ႇပႆႇ ၸူဝ်ႈပႆႇတၢႆၼႆႉ ၶႂ်ႈလၢတ်ႈသင်ၵေႃႈ လၢတ်ႈဝႆႉပၼ် ႁႂ်ႈလုၵ်ႈလၢၼ်လႆႈယိၼ်းၵၼ်ၼၼ်ႉၼႃႇ ၼေႃႈ။ ပေႃးၼႆ ဢဝ်လႆႈႁဵတ်းႁိုဝ်လႃႇ။ ၸဝ်ႈၾႃႉၶဝ်ၸိူဝ်းၼႆႉၵေႃႈ ဢႃႇၼႃႇတူၵ်းၸႂ် လုၵ်ႈၵူၼ်းဢူၼ်ႈဢၢၼ်ႇ မေႃးမဵင်း ၸဵမ်ယၢမ်းၼႆႉ ပေႃးလူႉမိူင်းတႆး ၼႅဝ်းၼႆႉ ၵေႃႈ ပေႃးၼႆၵေႃႈ ယႃႇႁႂ်ႈပၼ်မိူဝ်းၼႆ ဢွၼ်ၵၼ်ၵႂႃႇတွင်းပၢၼ်ႇဢွင်ႇသၢၼ်းဝႆႉၼၼ်ႉ ဝၼ်းထီႉ 10 ၵၢင်ၶမ်ႈမႃး ၵႂႃႇၵိၼ်ၶဝ်ႈၸွမ်းၸဝ်ႈၾႃႉၶဝ် ဢွင်ႇသၢၼ်း ၵႂႃႇၵိၼ်ၸွမ်း ၵႂႃႇၶုၼ်ပၢၼ်းၸိင်ႇမွၵ်ႇလဵင်ႉၶဝ်ႈ ၵႂႃႇဝႃႈႁိုဝ် ပေႃးႁဝ်းၶႃႈလႆႈလွတ်ႈလႅဝ်းၵွၼ်းၶေႃမႃး ၵဝ်ၶႃႈတေဢဝ်ၸဝ်ႈၾႃႉမိူင်းတႆးၵေႃႉၼိုင်ႈ ပဵၼ်ၸွမ်ၸိုင်ႈမိူင်းၶႃႈ။ ၵိုင်ႇလီဢဝ်ၽႂ်ႁဵတ်း ၸဝ်ႈသူၺ်ႇတႅၵ်ႈမႃး ဢဝ်ၸဝ်ႈၶုၼ်ပၢၼ်းၸိင်ႇႁဵတ်း။ ၸဝ်ႈၶုၼ်ပၢၼ်းၸိင်ႇဝႃႈ ၵဝ်ၶႃႈဢမ်ႇပေႃးမီးၵၢၼ်ထူပ်းမိုဝ်း ဢဝ်ၸဝ်ႈသူၺ်ႇတႅၵ်ႈႁဵတ်း။ ဝၼ်းထီႉ 10 ၵၢင်ၶမ်ႈ ဝၼ်းထီႉ 11 မႃးဢုပ်ႇၵၼ် မႃးတူၵ်းလူင်းၵၼ်။ မိူဝ်ႈၼၼ်ႉပႃး တွၼ်ႈၽၢတ်ႇဢွၵ်ႇ တေလၢတ်ႈၵၼ် ပေႃးတႅမ်ႈမၢႆမီႈၸိုင်ႈမိူင်း။ ၵေႃႈၼႃႇ ဝၼ်းထီႉ 12 မၼ်း တူၵ်းလူင်းမႃး လူင်းလၢႆးမိုဝ်း လိၵ်ႈႁူမ်ႈမၢႆပၢင်လူင်ၼႆႉ ဢမ်ႇပႃးဢဝ်လူး။ လိၵ်ႈႁူမ်ႈမၢႆပၢင်လူင် မီးၵဝ်ႈၶေႃႈၶႃႈ။ ၶေႃႈထီႉၼိုင်ႈဝႃႈ တေဢဝ်ၵေႃႉၼိုင်ႈ ဢၼ်ပႃးၼႂ်းၵွင်ႇသီႇမိူင်းသၼ်လွႆၼႆႉ ပဵၼ်ၽွင်းမိူင်းလူင်။ ၶေႃႈထီႉသွင်ဝႃႈ ၽွင်းမိူင်းလူင်ၵေႃႉၼႆႉ တေဢမ်ႇလႆႈမီး ႁွင်ႈၵၢၼ်လူင်ႁင်းၵူၺ်း၊ တေလႆႈပဵၼ်တီႈၵိူဝ်းၵုမ် တီႈတိူင်ႇပၢင်ႇ ၵူႈႁွင်ႈၵၢၼ်လူင် ၵူႈဝုၼ်ႇၸီႇထႃႇၼ။ ၶေႃႈထီႉသၢမ်သမ်ႉ တေလိူၵ်ႈဢဝ်သွင်ၵေႃႉ ၼႂ်းၶွင်ႇသီႇမိူင်းသၼ်လွႆ ၽွမ်ႉႁူမ်ႈၵၼ်ၼႆႉ မႃးပဵၼ်ၵႅမ်ၽွင်းမိူင်း။ ၶေႃႈထီႉသီႇသမ်ႉ ၵႅမ်ၽွင်းမိူင်းသွင်ၵေႃႉၼႆႉ ဢမ်ႇမီးသုၼ်ႇၶိုၼ်ႈပၢင်ၵုမ် ႁူမ်ႈပၢင်ၵုမ်လႆႈ ပေႃးဢမ်ႇလၢတ်ႈလွင်ႈမိူင်းသၼ်လွႆ လွင်ႈလႄႈမိူင်းၶဝ်။ ၶေႃႈထီႉႁႃႈ ၸွမ်းၼင်ႇပိူင်တီႇမူဝ်ႇၶရေႇသီႇသေလႄႈ သုၼ်ႇလႆႈသုၼ်ႇပဵၼ် ဢုပ်ႉပိူင်ႇမိူင်း တေလႆႈမီး ႁင်းၽႂ်ႁင်းမၼ်း။ ၶေႃႈထီႉႁူၵ်း ၼႄႇမိူင်းၶၢင် တေဢုပ်ႇၵၼ်ထႅင်ႈ လွင်ႈလႆႈပၼ် ပၼ်ၼႆႉ တေဢုပ်ႇၵၼ်ထႅင်ႈတီႈ တေႁဵတ်းပၢင်ၵုမ် တိုဝ်ႉၸၼ်မၢႆမီႈၸိုင်ႈမိူင်း။ ၶေႃႈထီႉၸဵတ်း ငိုၼ်းၸႂ်ႉၸၢႆႇ မိူင်းတႆးၼႆႉ တေဢမ်ႇႁႂ်ႈလႆႈလုတ်ႈယွမ်းလိူဝ်သေပၢၼ်ဢင်းၵိတ်ႉ။ ၶေႃႈထီႉပႅတ်ႇ ငိုၼ်းၸႂ်ႉၸၢႆႇမိူင်းၼႆႉ တေဢဝ်ၸွႆႈပၼ် တႃႇၶၢင်လႄႈၶျၢင်း။ ၶေႃႈထီႉၵဝ်ႈ ငိုၼ်းၸႂ်ႉၸၢႆႇ ငိုၼ်းဢၼ်မၢၼ်ႈလႄႈတႆး ထုၵ်ႇၼီႈၵၼ်ၼၼ်ႉ ႁႂ်ႈၽွင်းမိူင်းလႄႈ ၵႅမ်ၽွင်းမိူင်း ဢၼ်လိူၵ်ႈဝႆႉၼႂ်းၶွင်ႇသီႇမိူင်းသၼ်လွႆ ၽွမ်ႉႁူမ်ႈၼၼ်ႉ လဵပ်ႈႁဵၼ်း ထတ်းသၢင်။ လိၵ်ႈႁူမ်ႈမၢႆပၢင်လူင်ၼႆႉ သူၸဝ်ႈယႃႇပေလိုမ်းဝႃႈ မၼ်းၸႂ်ႈၶၢင်ၶျၢင်းတႆးလႄႈမၢၼ်ႈ တူၵ်းလူင်းၵၼ်ၸႂ်ႈ။ မၼ်းပဵၼ်ၶွင်ႇသီႇမိူင်းသၼ်လွႆ ၽွမ်ႉႁူမ်ႈလႄႈ လူင်ပွင်ၸိုင်ႈမိူင်းမၢၼ်ႈ တူၵ်းလူင်းၵၼ်ၶႃႈ။ ဢၼ်ၼႆႉ တေႃႇထိုင်ဝၼ်းမိူဝ်ႈၼႆႉ ၵဝ်ၶႃႈတူၺ်းၶႃႈ ၼႂ်းၶၢဝ်ႇ ဢၼ်မၢၼ်ႈတႅမ်ႈယဝ်ႉ တႆးတႅမ်ႈၵေႃႈယဝ်ႉ ၽႂ်တႅမ်ႈၵေႃႈယဝ်ႉ ဝႃႈၶၢင်ၶျၢင်းတႆးလႄႈ မၢၼ်ႈတူၵ်းလူင်းၵၼ် မၼ်းၸႂ်ႈ။ ၶၢင်ၶျၢင်းတႆးတႄႉၸႂ်ႈ ၶဝ်ဢမ်ႇၸႂ်ႈတၢင်တူဝ်ၶၢင်ၶျၢင်းတႆးၶဝ်ၵူၺ်း၊ ၶဝ်တၢင်တူဝ်ၶွင်ႇသီႇမိူင်းသၼ်လွႆ ၽွမ်ႉႁူမ်ႈ တောင်တန်းပြည်ထောင်စုကို ကိုယ်စားပြုသော ကချင်၊ ချင်း၊ ရှမ်း နှင့် ဗမာအစိုးရကို ကိုယ်စားပြုသော ဗိုလ်ချုပ်အောင်ဆန်းက ချုပ်ဆိုထားသော စာချုပ်သည် ပင်လုံစာချုပ် ဖြစ်ပါသည် ၼႃႈ။ ဢၼ်ၼႆႉ လူဝ်ႇတွင်းဝႆႉ မၼ်းဢမ်ႇၸႂ်ႈဝႃႈ ပဵၼ်ၶၢင်ၶျၢင်းတႆးလႄႈမၢၼ်ႈ တူၵ်းလူင်းၵၼ် ဢမ်ႇၸႂ်ႈ၊ မၼ်းပဵၼ်မိူင်းသွင်မိူင်း တူၵ်းလူင်းၵၼ်ၶႃႈ။ ယႃႇပေလိုမ်း ၼႃႈ။ ဝၼ်းမိူဝ်ႈလဵဝ်ၼႆႉ ႁဝ်းလႆႈၶၢမ်ႇဝႃႈ ပူဝ်ႇၶျူဝ်ႇဢွင်ႇသၢၼ်းၼႆႉ မႃးဢွၼ်ႁဵတ်းလိၵ်ႈႁူမ်ႈမၢႆပၢင်လူင်၊ ပူဝ်ႇၶျူဝ်ႇဢွင်ႇသၢၼ်းၼႆႉ ပဵၼ်ပေႃႈမိူင်းမႄႈမိူင်းလူင်ႁဝ်းၼႆ ႁဝ်းၵေႃႈဢမ်ႇလဵပ်ႈႁဵၼ်းလီလီ ဢွၼ်ၵၼ်ယုမ်ႇထႅင်ႈၼႆၵေႃႈ တွင်းႁဝ်းထုၵ်ႇၶဝ်လႅၼ်ႁဝ်းၼႄႇ၊ တွင်းႁဝ်းထုၵ်ႇၶဝ်တိင်ႉႁဝ်းၼႄႇ။ ဢူဝ်ႇၶေႇ ႁဵတ်းဢဝ်လိၵ်ႈႁူမ်ႈမၢႆပၢင်လူင် ဢင်းၵိတ်ႉၵေႃႈ တူၵ်းၸႂ် ဢမ်ႇထၢင်ႇဝႃႈ တေဝႆးတၼ်းၼႃႇ။ ႁဵတ်းဢဝ်လိၵ်ႈႁူမ်ႈမၢႆပၢင်လူင် ပေႃးႁဵတ်းလိၵ်ႈႁူမ်ႈမၢႆပၢင်လူင် ႁဵတ်းသင်လႃႇၼႆ လူဝ်ႇၸၼ်မၢႆမီႈၸိုင်ႈမိူင်းၼႃႇ၊ လူဝ်ႇတင်ႈလူင်ပွင်ၸိုင်ႈၼႃႇ။ ပိူၼ်ႈထၢမ်ပၼ်မိူင်းလူး ပေႃးသူမီးလူင်ပွင်ၸိုင်ႈ ပေႃးမီးမၢႆမီႈၸိုင်ႈမိူင်းယဝ်ႉ ႁဝ်းတေပၼ်မိူင်းသူဢိူဝ်ႈ။ လူဝ်ႇတႅမ်ႈဢဝ်မၢႆမီႈၸိုင်ႈမိူင်း လူဝ်ႇတင်ႈဢဝ်လူင်ပွင်ၸိုင်ႈ ႁဵတ်းပၢင်ၵုမ်။ ပိူၼ်ႈမႃးလိူၵ်ႈၸိုဝ်ႈမိူင်းၵၼ်ဢိူဝ်ႈ ဝႃႈႁိုဝ်ဢႃႈ Union of Burma မိူင်းတုမ်လဵဝ်။ ပေႃးၵႂၢမ်းတႆး ၵႂၢမ်းၵူၼ်းဝၢၼ်ႈၼွၵ်ႈၶဝ်ဝႃႈလႄႈ မိူင်းတုမ်လဵဝ်။ ယူႇၼီႇယၼ်ႇၼႆႉ ပွင်ႇဝႃႈပဵၼ်တုမ်လဵဝ်ဢႃႈ။ ဢေႃႈ ၶႃႈပဵၼ်ၵူၼ်းဝၢၼ်ႈၼွၵ်ႈ ၶႃႈၵေႃႈမေႃလၢတ်ႈၵႂၢမ်းဝၢၼ်ႈၼွၵ်ႈဝႆႉ ၵႂၢမ်းၸၼ်ႉသုင်တႄႉ ဢမ်ႇပေႃးႁူႉ။ မိူင်းတုမ်လဵဝ်ၼႆႉ ၸဝ်ႈၽႃႉၶဝ်ဝႃႈႁိုဝ်လႃႇ Union of Burma ၼႆႉၼႆႉ မၼ်းပဵၼ်မိူင်းတုမ်လဵဝ်ၵူၺ်း။ ႁဝ်းၶႃႈလႆႈ ၾႅတ်ႇတရႄႇတဵတ်ႉ မိူင်းတုမ်လဵဝ်။ မိူင်းတုမ်လဵဝ်ၼႆႉ လၢႆလိူၼ်လၢႆဢၼ်မႃးႁူမ်ႈႁိူင်းပဵၼ်တုမ်လဵဝ် မိူၼ်ၸိူင်ႉပႄႉၼၼ်ႉၼႃႇ ၼႃႇ မႆႉလၢႆလႅမ်ႈမႃးႁူမ်ႈၵၼ်ပဵၼ်တုမ်လဵဝ် ႁႂ်ႈလႆႈပဵၼ်မိူင်းတုမ်လဵဝ်။ ဢွင်ႇသၢၼ်းဝႃႈႁိုဝ်လႃႇ ၵႂၢမ်းဢင်းၵိတ်ႉၼႆႉ ဢမ်ႇဢယေးယႂ်ႇၶႃႈလူး။ မိူဝ်းၼႃႈမႃး ႁဝ်းတေၸႂ်ႉၵႂၢမ်းမၢၼ်ႈလူး။ ပျီႇထောင်စု ဢၼ်ဝႃႈၼႆႉ မၼ်းၸိုဝ်ႈၸႂ်ႈၼႃႇၶႃႈ။ ပြည်ထောင်များအားလုံးကို စုစည်းထားသော နိုင်ငံလို့ အဓိပ္ပာယ်ရပါတယ်။ ပျီႇထွင်ႇသုၼၼ်ႉ သၽႃႇၶဝ်ၼႆႉ ၶဝ်ယူႇမႃးၼႂ်းပၢၼ်ဢင်းၵိတ်ႉၼႆႉ ၶဝ်ၶဵၼ်ၵႂၢမ်းဢင်းၵိတ်ႉ ႁႄႉၵႂၢမ်းမၢၼ်ႈ ၵႂၢမ်းဢင်းၵိတ်ႉၼႆႉ ၶဝ် ပေႃးၵႂၢမ်းမၢၼ်ႈၼႆႉ ၶဝ်ပေႃးၶဵၼ် ၼႆႉၵေႃႈ တွင်းၸႂ်လၢႆးလီၼႆႉ ၵႃႈလႆႈတူၵ်းလူင်းပၼ်ဝႃႈႁိုဝ်လႃႇ။ ပျီႇထွင်ႇသု မျၢၼ်ႇမႃႇၼႆႉ Union of Burma။ ႁႃႉ ၵမ်းၼႆႉဝႃႈႁိုဝ် ဝၼ်းမိူဝ်ႈၼႆႉဝႃႈႁိုဝ်လႃႇ။ Union of Burma မၼ်းပဵၼ်မိူင်းတုမ်လဵဝ်လူး ပေႃးၽႃႇဢွၵ်ႇၵေႃႈ မၼ်းပေႃးၽႃႇဢွၵ်ႇသိင်ႈၵေႃႈ ယွမ်းသိင်ႈ ႁႂ်ႈမၼ်းၼႆ တွင်းၸႃႉ။ သင်ဝႃႈမၼ်းပဵၼ်မိူင်းတုမ်လဵဝ်တႄႉ ႁဝ်းဢဝ်မႃး ႁဝ်းၵႄႈႁေၵေႃႈ ႁဝ်းဢဝ်မႃးလုၼ်ႈၽႂ်လုၼ်ႈမၼ်းလႆႈလူး။ ၶဝ်တႄႇမိူဝ်ႈတႄႇတင်ႈ 1947 မၢႆမီႈၸိုင်ႈမိူင်းၼၼ်ႉ တိုၼ်းဝႃႈ မိူင်းတုမ်လဵဝ်ဝႆႉၵူၺ်းၼႃႇ။ ဢၼ်ၼႆႉ တွင်းႁဝ်းထုၵ်ႇၶဝ်လိင်ႉမႃးၼႆႉ တႄႇမႃးဢဝ်မၢႆမီႈၸိုင်ႈမိူင်း ၵမ်းၼႆႉ ၸဝ်ႈၽႃႉၶဝ်ယွၼ်းႁႂ်ႈႁဝ်းလႆႈဢဝ်ဢၼ်ၼႆႉ ႁဝ်းတေသၢင်ႈ သျႄးၼႆႉ မႃးတူတ်ႇ မႃးထတ်းတူၺ်းၵွၼ်ႇ ဝႃႈႁိုဝ် ႁဝ်းလူဝ်ႇၶတ်းၸႂ်ႁဝ်း ၸဵဝ်းလႆႈလွတ်ႈလႅဝ်း ဢတွင်းပီၼိုင်ႈလူး။ ႁဝ်းလူဝ်ႇႁဵတ်းႁိုင်လႆႈလွတ်ႈလႅဝ်းၵွၼ်းၶေႃဝႆးဝႆး။ ပေႃးလႆႈလွတ်ႈလႅဝ်းၵွၼ်းၶေႃမႃး မိူင်းမီးၼႂ်းမိုဝ်းႁဝ်းလႄႈ ႁဝ်းၶႂ်ႈမႄးမိူဝ်ႈလႂ်ၵေႃႈ ႁဝ်းမႄးလႆႈၵႃႈ။ သူၸဝ်ႈၸၢင်ႈလူဝ်ႇမႆႈၸႂ်လွင်ႈၼႆႉသင်လႃႇ။ ၽၢႆႇႁဝ်းၼႆႉ ၶွင်ၵူၼ်းႁဝ်းၶိုင်ႈပႃႈၼမ်ၼႆႉ ပေႃးၵႂႃႇပဵၼ်ၸႂ်မၢၼ်ႈဝႆႉ ဢဝ်လူႉၸုမ်းယႃႉပႃႉလႃႉၸိူဝ်းၼၼ်ႉ ၸဝ်ႈၽႃႉၶဝ်ၵေႃႈ ၵႃႈလႆႈၽွမ်ႉႁေၵေႃႈ မၢႆမီႈၸိုင်ႈမိူင်း 1947 ၼႂ်းၼၼ်ႉပႃးႁိုဝ်။ မိူဝ်ႈၽွင်းပႆႇၸၼ်မၢႆမီႈၸိုင်ႈမိူင်းယဝ်ႉ မိူဝ်ႈၼႃႈတေၸၼ်မၢႆမီႈၸိုင်ႈမိူင်းၼၼ်ႉ ဢင်းၵိတ်ႉၶဝ်ၵေႃႈ ၸွမ်းၼင်ႇၶဝ်တူၵ်းလူင်းဝႆႉၼၼ်ႉ ၶဝ်ၵေႃႈပွႆႇၸုမ်းဢၼ်မႃးလဵပ်ႈႁဵၼ်းၵၢင်ၸႂ်ႁဝ်းဝႆႉ။ ၼၼ်ႉလႄႈ တွင်းႁဝ်းတေဢဝ်မိူင်းလွတ်ႈလႅဝ်းၵွၼ်းၶေႃ ၸွမ်းၶဝ်ဢဝ်ၼႃႇ။ မိူဝ်ႈၼၼ်ႉ ဢွင်ႇသၢၼ်း ပိူၼ်ႈမႃးတင်ႈငဝ်ႈၸိုင်ႈဝႆႉတီႈမေႇမဵဝ်းၼၼ်ႉၼႃႇ။ ၵူႈၸၢဝ်းၶိူဝ်းၵေႃႈ မႃးတွပ်ႇၵၼ်ၼၼ်ႉလႄႈ ၶဝ်ၵေႃႈတင်ႈၸုမ်းႁေ မႃးထၢမ်ၵၼ်ၼႃႇ။ မိူဝ်ႈၼၼ်ႉ 19 ဝၼ်း ဢေႇပရႄႇ 1947 ဢွင်ႇသၢၼ်းမႃး ၵိၼ်ၶဝ်ႈၶမ်ႈၼၼ်ႉၼၼ်ႉ ၶွင်ႇသီႇမိူင်းႁူမ်ႈတုမ်သၼ်လွႆ လဵင်ႉၶဝ်ႈၶမ်ႈမၼ်းၼႃႇ Supreme Council of the United Hill People Dinner ၵၼ်ဢွင်ႇသၢၼ်းဝႃႈႁိုဝ်လႃႇ ႁဝ်းၶႃႈၽွမ်ႉႁူမ်ႈမႃးၸွမ်းၵၼ် ၼႂ်းလိၵ်ႈၶူဝ်မၢႆပၢင်လူင်ႁဝ်းၶႃႈ ဢမ်ႇၶႂ်ႈႁႂ်ႈဝႃႈၽွမ်ႉယွၼ်ႉလိၵ်ႈၶူဝ်မၢႆပၢင်လူင်ၵူၺ်း ၼႂ်းဢူၵ်းၼႂ်းၸႂ်ႁဝ်းၵေႃႈ ႁဝ်းၶိုၼ်းလူဝ်ႇၽွမ်ႉၵၼ် လူဝ်ႇႁၵ်ႉၵၼ် ႁဝ်းတွင်ႈတေသၢင်ႈဝၢၼ်ႈမိူင်းၸွမ်းၵၼ်လႆႈ ဢမ်ႇယုမ်ႇၵဝ်ၶႃႈယႃႇပေမီး ၵဝ်ၶႃႈတေၸဵတ်းၼႄသူၸဝ်ႈ ၵူၺ်းၼႃႇ ပၼ်ၶၢဝ်းယၢမ်းၵဝ်ၶႃႈ 10 ပီ။ တီႇမူဝ်ႇၶရေႇသီႇ 5 ပီသွင်သိုပ်ႇ 10 ပီ ၵဝ်ၶႃႈတေႁဵတ်းၼႄသူၸဝ်ႈ။ ပေႃးႁိုင် 10 ပီယဝ်ႉလႄႈ တႆးတိုၵ်ႉၶႂ်ႈၽၢတ်ႇဢွၵ်ႇၵေႃႈ တေတိုၵ်းဢဝ်။ လၢတ်ႈဝႆႉတီႈမိူဝ်ႈၼၼ်ႉလူး ၼႆႉၽႂ်ႁူႉလႃႇ။ မီးတႆးၵေႃႉလႂ်ၵေႃႈ ထူဝ်းဢွၵ်ႇမႃးၼႆႉ ဢွၼ်ၵၼ်ယိူင်ႈၸွမ်းယွင်ႈၸွမ်း။ ပေႃးမၢၼ်ႈမႃးၸူဝ်းႁဵတ်းဢီႈသင်ၵေႃႈ ၶႅမ်ႉၼႃႇ။ ပေႃးတႆးႁဝ်းၵၼ်ႁဵတ်းလႆႈသႄႉၵၼ် သွမ်ႈၵၼ် သမ်ႇမူႇပူႇၶၢတ်ႈၵၼ် ၸၼ်ၵၼ်တူၵ်းတႆးၶိူဝ်းပူမၢၼ်ႇမၢၼ်ႇ ပူယူႇၼႂ်းၵူၺ်ႈ ဢမ်ႇၸႂ်ႈၼႄႇ။ ပေႃးပူတူဝ်ၶိုၼ်ႈ ဢဝ်တူဝ်ၸၼ်လူင်း၊ ပေႃးတူဝ်ၶိုၼ်ႈ တေလွတ်ႈပၢင် ဢဝ်တူဝ်ၸၼ်လူင်း။ ဝၢႆးမႃး ၵႂႃႇၽႅဝ်ၼႂ်းမေႃႈၽၵ်းပိူၼ်ႈ မူတ်းမူတ်းၵျႃႉလီၼႃႇ။ တႆးပဵၼ်တႆးၶိူဝ်းပူမႃးၵေႃႈ ႁဝ်းႁဵတ်းတေႃႇလၢၼ်ႇၼႆႉမႃးၵေႃႈ ႁဝ်းႁဵတ်းတေႃႇလၢၼ်ႇၼႆႉ ဢီႇၵူႈၵူၺ်းလူး။ ယူႇထၢင်ၽႂ်ထၢင်မၼ်း ပိူၼ်ႈလႆႈယူႇၼႂ်းထၢင် ၼႂ်းၵွၵ်းလိၼ်ၽႂ်ၵွၵ်းလိၼ်မၼ်း။ မိူဝ်ႈႁဝ်းႁၼ်ၼႃႈၵၼ် ႁဝ်းၽႅဝ်ဝၢၼ်ႇၽၵ်းပိူၼ်ႈၼေႃႈ။ ပေႃးတေႁဵတ်းၸိူင်ႉၼႆ တီႈလီတႄႉ တႃႇပေႃးႁဵတ်းလႃႈ။ လူဝ်ႇႁဵတ်းလႃႈ။ ႁဵတ်းၼၼ်ႁေၵေႃႈ 10 ပီ ဢၼ်ဝၢင်းဢွၵ်ႇမႃးမိူဝ်ႈၼၼ်ႉၵူၺ်း ၼႂ်းသၼ်ယႃးပၢင်လူင်ၵေႃႈ ဢမ်ႇလႆႈမီး။ ၵမ်းၼႆႉလႄႈ ၼႂ်းမၢႆမီႈၸိုင်ႈမိူင်းၼႆႉ ၸဝ်ႈၽႃႉႁဝ်းၶဝ် ဝၢႆးၸဝ်ႈသၢမ်ထုၼ်းၼႆႉ ဢွင်ႇသၢၼ်းတၢႆၵႂႃႇ ဢဝ်ၵေႃႈ ၸဝ်ႈၶုၼ်ၶဵဝ်ႁေ ၸဝ်ႈသူၺ်ႇတႅၵ်ႈၶဝ် ၸဝ်ႈတုၵ်းယွၼ်းတိၵ်းတိၵ်းလႄႈ တွင်ႇၵႃႈလႆႈပႃးၼႂ်း 1947 မၢႆမီႈၸိုင်ႈမိူင်း တွၼ်ႈ 10 ၼၼ်ႉ တွင်ႇၵႆႉပႃးမႃး တွၼ်ႈၽၢတ်ႇၶွင်။ ဢၼ်ၼႆႉ ႁဵတ်းသင်လႄႈ လႆႈၶႆႈၼႄပိုၼ်းၼႃႇၼႆၵေႃႈ ပိူၼ်ႈထၢမ်မႃးဝႃႈ ႁဝ်းလႆႈထုၵ်ႇၶဝ်လိင်ႉလႅၼ်မႃးၸိူင်ႉႁိုဝ်။ မၼ်းၸႂ်ႈမိူဝ်ႈဝႃးမိူဝ်ႈသိုၼ်း ပီၵၢႆပီၼႆႉ 9 ပီ 10 ပီ 20 ပီ 30 ပီမႃးၼႆႉၵူၺ်း ဢမ်ႇၸႂ်ႈ။ ႁဝ်းတိုၼ်းထုၵ်ႇပိူၼ်ႈလဵၼ်ႈႁဝ်းမႃး တဵမ်ပၢၼ်သိုပ်ႇပၢၼ် ဢၼ်ဝႃႈ ယႃႇပေလိုမ်း။ ယဝ်ႉၵေႃႈ လႆႈလွတ်ႈလႅဝ်းၵွၼ်းၶေႃမႃး ၼႃႇ 1948 လႆႈလွတ်ႈလႅဝ်းၵွၼ်းၶေႃ တေႃႇထိုင် 62 ပဵၼ်တီႇမူဝ်ႇၶရေႇသီႇ ႁဵတ်းပၢင်လိူၵ်ႈတင်ႈ သွင်သၢမ်ပွၵ်ႈမႃးၵေႃႈ ယၢမ်ႈလၢတ်ႈၼႄယဝ်ႉ။ မိူဝ်ႈဢၼ်ပူၼ်ႉမႃးၼႆႉၵေႃႈ ႁဝ်းယၢမ်ႈပႄႉမွၵ်ႈၵႃႈႁိုဝ် ၸႂ်ႈႁႃႉ။ ႁဝ်းၵေႃႈ သုမ်းမႃးတႃႇသေႇ ယဝ်ႉၵေႃႈ သိုၵ်းမႃးသိမ်းဢႃႇၼႃႇ ၸဝ်ႈၽႃႉႁဝ်းၶဝ်ၵေႃႈ မီးမႃးသိုၵ်းမႃးသိမ်းဢႃႇၼႃႇ။ ဝၢႆးသိုၵ်းသိမ်းဢႃႇၼႃႇၼႆႉတႄႉ ၽႂ်ၽႂ်ၵေႃႈႁူႉယူႇယဝ်ႉ တုၵ်ႉၶၶၢၼ်ၸႂ်။ မိူင်းႁဝ်းၵေႃႈ ပိူၼ်ႈပေႃးဝႃႈ ယၢင်ႇသုင်တပူင်ႇ ၵူၼ်းလုၵ်ႉၽိုၼ်ႉၵေႃႈ သီၵေႃႈၸေးၼႃႇ ပေႃးလၢႆးပေႃးလဵၼ်းၸိူင်ႉၸိူင်ႉ သီၶဵဝ် သီလိူင် သီၶွင်ႇ သီၶဵဝ် ပိူၼ်ႈႁွင်ႉ ယၢင်ႇသုင်တပူင်ႇ မၢၼ်ႈၶဝ်ႁွင်ႉႁဝ်း ယၢင်ႇသုင်တပူင်ႇ။ မိူဝ်ႈဢွၵ်ႇၶိုၼ်းမႃးတႄႉဝႃႈ တေမႃးႁဵတ်းၵၢၼ်ၸိူဝ်ႉၸၢတ်ႈ ပေႃးမႃးၽႅဝ်တီႈၼႂ်းၵၢၼ်ၸိူဝ်ႉၸၢတ်ႈတႄႉတႄႉ ဢဝ်မႃးပဵၼ်ၵၢၼ်သုၼ်ႇတူဝ်ပႅတ်ႈ။ ၵဝ်တႅၵ်ႇမႂ်း မႂ်းတႅၵ်ႇၵဝ် ၵဝ်ႁႅမ်မႂ်း မႂ်းႁႅမ်ၵဝ် ၵုမ်ႇႁဝ်းႁႃးမႂ်းၼႆႉ မၼ်းထုၵ်ႇၸႂ်ပိူၼ်ႈၼႃႇ ပိူၼ်ႈၸိုဝ်ႈပိူၼ်ႈ မၼ်းထုၵ်ႇၸႂ်ပိူၼ်ႈၼႃႇ ပိူၼ်ႈၶႂ်ႈႁႂ်ႈႁဝ်းတၢႆဝၼ်းႁဵင်ႁဵင် ႁဝ်းၵေႃႈမႃးႁႅမ်ၵၼ်တၢႆႁင်းၵူၺ်းႁဝ်း ၵွင်ႈၵေႃႈပိူၼ်ႈလႆႈသဵင်ႈ ၵူၼ်းၵေႃႈပိူၼ်ႈလႆႈသဵင်ႈ ၶဝ်ႈၼမ်ႉတၢင်းၵိၼ်ၵေႃႈပိူၼ်ႈလႆႈသဵင်ႈ ပိူၼ်ႈၶႂ်ႈႁႂ်ႈႁဝ်းငိူဝ်ႈ ႁဝ်းၵၼ်ၵေႃႈႁမ်ႉ တဵၵ်းတဵင်ၵၼ် ဢမ်ႇပၼ်သွၼ်လိၵ်ႈ ဢမ်ႇပၼ်ပိုတ်ႇႁူင်းႁဵၼ်း၊ ပေႃးပိုတ်ႇ ပေႃးမီးႁူင်းႁဵၼ်း ၾႆးၽဝ်ပႅတ်ႈ၊ ပေႃးမီးၶူဝ် ၾႆးၽဝ်ပႅတ်ႈ။ ႁဵတ်းဝႃႈ ၵူဝ်မၢၼ်ႈမႃးဝႃႈ မိူဝ်ႈၶူးလဵၵ်ႉၶူးယၢမ်ႈႁၼ် ၼူၵ်ႉၽဝ်ပႅတ်ႈႁူင်းႁဵၼ်း၊ ဢမ်ႇၸႂ်ႈၽႂ် ၵူၼ်းဢၼ်ႁၵ်ႉၸိူဝ်ႉၸၢတ်ႈၼၼ်ႉၼေႃႈ ၽဝ် ၽဝ်ပႅတ်ႈႁူင်းႁဵၼ်းဝႃႈ ၽဝ်ပႅတ်ႈၶူဝ်ဝႃႈ ၵူဝ်မၢၼ်ႈမႃးဝႃႈ ပေႃးမီးႁူင်းႁဵၼ်းဝႃႈ ၵူဝ်ထွၵ်ႈလၢၼ်ႉယေးမႃးယူႇဝႃႈ။ ႁဝ်းၽဝ်ႁူင်းႁဵၼ်း ၽႂ်ႁၢမ်ႈသွၼ်ဢႃႈ၊ ႁဝ်းႁၢမ်ႈသွၼ်။ ႁဝ်းၽဝ်ႁူင်းႁဵၼ်းမၢၼ်ႈဢဝ်ႁႅင်း ႁဝ်းသမ်ႉႁဵတ်းဢဝ်ႁူင်းႁဵၼ်းတႆး မၼ်းမီးတီႈလႂ်။ တေႃႇထိုင်ဝၼ်းမိူဝ်ႈလဵဝ် မိူင်းတႆးႁဝ်းၼႆႉ လႆႈၸႂ်ၵျွင်းမုၼ်ၸဝ်ႈဝႆႉ လူးႁၢမ်ႈၼမ်။ ပေႃးၵျွင်းမုၼ်ၸဝ်ႈႁဝ်းဢမ်ႇမီး ႁဝ်းတမ်းမေႃလိၵ်ႈ ၵိၼ်လူႇလူႉတၢႆၵွၼ်ႇ။ မိူဝ်ႈၽွင်းတေႃႈလဵဝ် ပိူၼ်ႈၵႂႃႇယူႇၼိူဝ်လၢဝ်း ပိူၼ်ႈယူႇၼိူဝ်ၵျူဝ်ႇတူႉတူင်း ပဵၼ်တူၺ်းႁဝ်းၼႆႉ တိုၵ်ႉတေပႆတၢင်းႁေလႄႈ သူင်ႇလိၵ်ႈၵၼ်ယူႇၼႆ သူဝူၼ်ႉတူၺ်းလူး။ ႁဵတ်းၼႆ ႁဝ်းၵေႃႈသုမ်းမႃး။ ဢူဝ်ႇၶေႇ 1988 မိူင်းမၢၼ်ႈႁဝ်းၼႆႉ ပဵၼ်ၽိုၼ်းပဵၼ်ၾႆး လုၵ်ႉပဵၼ်ဢယေးၶဵၼ်းလူင် ၵမ်ႈပေႃးလိုဝ်းလင်ၵမ်ႇၽႃႇ တေႃႇထိုင်ဝၼ်းမိူဝ်ႈၼႆႉ။ သိုၵ်းမၢၼ်ႈၵေႃႈ ပေႃးဝႃႈသိင်ႇ မၼ်းၵေႃႈၶႂ်ႈတိုၵ်းဢဝ်ဢႃႈ ၼႃႇ ၵူႈတီႈလႃႈ မၼ်းၵေႃႈၶႂ်ႈတိုၵ်းဢဝ် မၼ်းသိမ်းဢႃႈ မၼ်းၵေႃႈၶႂ်ႈတိုၵ်းဢဝ် ဢမ်ႇႁူႉတေႁဵတ်းသင်။ ၵွပ်ႈပိူဝ်ႈႁႃႉ ၵွပ်ႈပိူဝ်ႈၼႆ ဝဵၼ်းၵေႃႈ မၼ်းၵေႃႈ မၼ်းတင်ႈပႃႇတီႇမၼ်းလႄႈၼေႃႈ။ မၼ်းဢၢၼ်းဢဝ်ပႃႇတီႇမၼ်းပဵၼ်ပႃႇတီႇလဵဝ် ႁဵတ်းပႄႉလႄႈ မၼ်းၵေႃႈထၢမ်ဝႃႈ သူၶႂ်ႈလႆႈပႃႇတီႇလဵဝ်ႁႃႉ လႆႈပႃႇတီႇသူင်ႁႃႉ ၼႆၵေႃႈ မႃးတႄႇပဵၼ်ၵၢၼ်လွင်ႈဢူၼ်ဢၢၼ်မႃး။ ဢၼ်လွင်ႈပဵၼ်ပႅတ်ႈသီႇတူဝ်ၼႆႉလႄႈ သူၵေႃႈတေႁူႉၼမ်ႁႂ်ႈႁဝ်းယူႇ။ ဢၼ်ၼႆႉတႄႉၵေႃႈ ဢူဝ်ႇၶေႇ ၵမ်းၼႆႉ ၶူးတေလၢတ်ႈၼႄသူပႆႇယဝ်ႉ ႁဵတ်းသင်ပႅတ်ႇသီႇတူဝ်ပဵၼ်မႃး။ မိူဝ်ႈၽွင်းၼၼ်ႉ မၢၼ်ႈၵေႃႈ မၼ်းၵေႃႈ ႁႅင်းဢူၼ်ႈၼိူဝ်သိုၵ်းမႃး ၼၢႆးဢွင်ႇသၢၼ်းသူႉၵျီႇၵေႃႈ ၽႅဝ်မႃး လင်ၶိုၼ်ႈမႃး။ ပၢႆႇတေႃႇလၢၼ်ႇၼႆႉ ႁဝ်းၼႆႉမီး NDF မိူၼ်ၼၼ် National Democratic Front ၼႆႁႃႉ ၶဝ်ႁူမ်ႈတပ်ႉပၢင်းသူႇ မီး ၽၢႆႇၼႆႉၼႃႇ ယွမ်ၼႆႉ မၼ်းႁႅင်းၶိုၼ်ႈဢဝ်ယဝ်ႉၼႃႇ ၼမ်ႉၼၵ်းမၼ်းလူင်းဢဝ်ယဝ်ႉ။ ၽၢႆႇၼႃႈၽႃႉ ၽၢႆႇဢႅၼ်ႇၼႆႉၶဝ် သလွၵ်ႉၶဝ်ၼႆႉ ၶိုၼ်ႈဢဝ်ယဝ်ႉ။ မိူဝ်ႈၽွင်းၼၼ်ႉ ပိူၼ်ႈဢုပ်ႇငြိမ်းၶျၢမ်းယေးၼႆႉ ၽၢႆႇၼႆႉၵႂႃႇထႅင်ႈပၼ်ႁႅင်း သိုၵ်းမၢၼ်ႈႁႂ်ႈမီးဢၢၼ်ႇပႃႇဝႃႇၶိုၼ်ႈမႃး ၵႂႃႇႁဵတ်းငြိမ်းၶျၢမ်းယေးၵၼ် ႁိုဝ် 17 18 ၸုမ်း တေဢဝ်ၵၢၼ်မိူင်းႁႂ်ႈၵႄႈလိတ်ႈၼႆၵႂႃႇႁဵတ်းငြိမ်းၶျၢမ်းယေး ဢမ်ႇၸႂ်ႈၼႄႇ။ ဢူဝ်ႇၶေႇ ၵႂႃႇႁဵတ်းလႄႈ ငြိမ်းၶျၢမ်းယေး ၵႂႃႇထႅင်ႈပၼ်ႁႅင်းၶဝ်။ သုၼ်ႇၸူးဝႃႈႁိုဝ်ဝႆႉလႃႇ တိုၵ်းသိုၵ်း 10 ပွၵ်ႈလႄႈ ပႄႉ 10 ပွၵ်ႈၼႆႉ ဢမ်ႇပႆႇလႆႈဝႃႈပႄႉ ၵွပ်ႈပိူဝ်ႈၼႆ ယင်းတိုၵ်ႉသဵင်ႈ ၵွင်ႈၵၢင်ႇမၢၵ်ႇမိုဝ်းၸိုၼ်းယၢမ်းလႄႈ ႁႅင်းၵူၼ်းၶဝ်ႈၼမ်ႉတၢင်းၵိၼ်ယူႇ။ ဢမ်ႇလႆႈတိုၵ်းသေပွၵ်ႈလႄႈ ပႄႉၼၼ်ႉ ၸင်ႇလႆႈဝႃႈပႄႉ။ ငြိမ်းၶျၢမ်းယေးၼႆႉ ပိူၼ်ႈဢမ်ႇလႆႈတိုၵ်းသေၵမ်းၼၼ်ႉၼႆႉ ပိူၼ်ႈဢဝ်ၼမ်ႉလၢႆးတိုၵ်းဢဝ်ၵေႃႈ ၵွင်ႈႁဝ်းတၼ်မူတ်းၼႆ ယူႇၸွမ်းၶဝ် 20 ပီပၢႆ ၼႆႉ ႁဝ်းထုၵ်ႇၶဝ်လိင်ႉမႃးၼႆႉ ၸိူဝ်းၼႆႉ ၸွင်ႇၸႂ်ႈလွၵ်းလိင်ႉမူတ်းႁိုဝ်။ တေပၼ်ဢၼ်ၼၼ်ႉႁဝ်း တေပၼ်ဢၼ်ၼႆႉႁဝ်း ပၼ်ၼေႃႈ မႃးတႅၵ်ႈလိၼ်မိူင်းႁဝ်း ႁႂ်ႈႁဝ်းဢဝ်ၶိုၼ်းႁဵတ်းႁႆႈႁဵတ်းသူၼ်ၼႆႉ ႁႂ်ႈႁဝ်းတႅပ်းမႆႉမိူင်းႁဝ်းၶၢႆ ႁႂ်ႈႁဝ်းၶုတ်းသႅင်မိူင်းႁဝ်းၶၢႆ တႅပ်းမႆႉ ပႃႇမႆႉမိူင်းႁဝ်းၵႂၢႆ သၽႃႇဝ ယႃႇသီႇဢုတုမိူင်းႁဝ်း လူႉသုမ်း ႁဵတ်းတၢင်း တႆႇလူဝ်ႇဢဝ်မႆႉၸိူဝ်းၼႆႉဢွၵ်ႇၶၢႆ ႁဝ်းႁဵတ်းတၢင်းဝႆႉပၼ် ႁႂ်ႈပိူၼ်ႈၶဝ်ႈႁႃႁဝ်းလႆႈၵူႈတီႈတွင်ႈၸႃႉ။ ပႃႇမႆႉႁဝ်း ဢိူင်ႇထိူၼ်ႇလိုၵ်ႉႁဝ်းၵေႃႈ ဢမ်ႇမီးဢဝ်ၼိုင်ႈ။ ၶူဝ်းၶွင်ၼႂ်းမိူင်းႁဝ်းၵေႃႈ လူႉသုမ်း၊ ၼမ်ႉၽူၼ်ၽႃႉယႃႇသီႇႁဝ်းၵေႃႈ တေလူႉလႅဝ်။ ပိူၼ်ႈၵေႃႈ ၶဝ်ႈႁႃႁဝ်းလႆႈငၢႆႈငၢႆႈ။ တီႈသိုၵ်းႁဝ်း လုၵ်ႉဢမ်ႇသိူင်ႇၵႂႃႇ မႅပ်ႈၵႂႃႇ ပေႃးၵေႃႈဢမ်ႇမီးဢဝ်။ ပိူၼ်ႈပၼ်သုၼ်ႇႁဝ်းဝႃႈၼႆ ပိူၼ်ႈပၼ်ဢၼ်ၼႆႉႁဵတ်းၼႆ ႁဝ်းႁၢမ်ႈၸွမ်း မႃးၸွမ်းဢဝ်ၼႆ ပိူၼ်ႈပႆႇယၢႆႉႁဝ်း ပေႃးယုမ်ႉႁင်းၵူၺ်းဢၼ်ၼႆႉ ၶွင်လၵ်းၶွင်ႁဝ်းၼႆႉ ႁဝ်းလႆႈလႆႈၵႂႃႇယွၼ်းၶဝ်ၼႆႉ ႁဝ်းၸူမ်းႁဝ်းၵျိူၵ်ႈၼႃႇၼႆႉ ၵေႃႈၸိူင်ႉၼႆၼႆႉ တွင်းႁဝ်းထုၵ်ႇၶဝ်လဵၼ်ႈမႃးၼႆႉ ဝၼ်းမိူဝ်ႈၼႆႉၼႆႉ ဢဝ်ၵမ်းၼႆႉ ဢူဝ်ႇၶေႇ ယူႇၼႂ်းၸွမ်းၶဝ် တေဢဝ်ၵၢၼ်မိူင်းႁႂ်ႈၵႄႈ ဝႃႈၵၢၼ်မိူင်းမၼ်းပွင်ႇသင် ႁဝ်းၵေႃႈဢမ်ႇႁူႉ။ ပိူၼ်ႈၸၼ်မၢႆမီႈၸိုင်ႈမိူင်း ဢမျိုးသားညီလာခံ ပိူၼ်ႈႁွင်ႉႁႂ်ႈၵႂႃႇၶိုၼ်ႈၼေႃႈ ႁဝ်းဢမ်ႇသူင်ႇၵူၼ်းမေႃၵႂၢမ်းမၢၼ်ႈၵႂႃႇၶိုၼ်ႈၼေႃႈ ၼႆႉ ပေႃးမေႃၵႂၢမ်းမၢၼ်ႈၵႂႃႇၼႆ ၵူင်ၵႂႃႇတူၵ်းလူင်းၸွမ်းပိူၼ်ႈဝႃႈ။ ၸမ်ႁူႉ လဵပ်ႈႁဵၼ်းၵၼ်တူၺ်းလႄႈၼႆႉ ၶူးယိင်းၶႃႈ ၶူးႁူႉလူး။ ၵႃႈၼႆႉ ႁဝ်းၵႂႃႇတူၵ်းလူင်းၵေႃႈလီ ဢမ်ႇတူၵ်းလူင်းၵေႃႈလီ တႄႇမိူဝ်ႈႁဝ်းသူင်ႇတူဝ်တႅၼ်းၵႂႃႇၶိုၼ်ႈၼၼ်ႉ ႁဝ်းပႃးၸရၢင်းဝႆႉဝႃႈ ႁဝ်းၵႂႃႇတူၵ်းလူင်းယဝ်ႉ။ ၼႂ်းမၢႆမီႈၸိုင်ႈမိူင်း ဢၼ်ပိူၼ်ႈတႅမ်ႈၼၼ်ႉ ပိူၼ်ႈတေဝႃႈႁိုဝ် ႁဝ်းၵေႃႈဢမ်ႇႁူႉ ၶွင်ဢၼ်ၵႂၢမ်းမၢၼ်ႈပိူၼ်ႈၵေႃႈ ႁဝ်းဢမ်ႇပေႃး။ မိူဝ်ႈပၢၼ်ၸဝ်ႈၾႃႉၶဝ်ၼႆႉ လီဢႅင်းၵိတ်ႉလႅဝ် လႅတ်းၵၢၼ်မိူင်းၶဝ်ႁူႉ တေႃႈၶဝ်ယင်းၵႂႃႇတူၵ်းၺၢၼ်ႇမၢၼ်ႈဢေႃႈ တၵ်းသုမ်းမႃး။ ဝႃႈတႄႉ မၢႆမီႈၸိုင်ႈမိူင်းဢၼ်ၼႆႉ ႁဵင်ၵေႃႈဝႃႈ ၵႃႈႁိုဝ် ပီ 2000 ၼႆႉ ဢၼ်ယဝ်ႉၵႂႃႇၼႆႉ ဝႃႈတႄႉ မိူဝ်ႈၽူႈတူဝ်တႅၼ်းၼူၼ်းမိူင်းႁဝ်း ဢၼ်ၸႃႉသုမ်းၵိုတ်းသိုၵ်းၶဝ် သင်သိင် ၸဝ်ႈၸဝ်ႈၵႂႃႇၶိုၼ်းၼမ်လႃႈ။ ယႃႇပေၵႂႃႇၶိုၼ်ႈၶႃႈ ယႃႇပေၵႂႃႇၶိုၼ်ႈၶဵင်ႇပၼ် ႁႂ်ႈပိူၼ်ႈတႅပ်းၽၵ်း ယႃႇပေၵႂႃႇၽၼ်းသိုၵ်းပၼ် ႁႂ်ႈပိူၼ်ႈ မၢတ်ႈၼႆ မိူဝ်ႈၵဝ်ၶႃႈပဵၼ်ၽူႈတၢင်လႃးၼၼ်ႉ ၵဝ်ၶႃႈလၢတ်ႈတႃႇသေႇၶႃႈ ယႃႇပေသူၸဝ်ႈ ယႃႇပေၵႂႃႇၽၼ်းသိုၵ်းပၼ် ႁႂ်ႈပိူၼ်ႈမၢတ်ႈသူၸဝ်ႈၶႃႈလႄႈ ဝႃႈၼႆ ၵႂႃႇလူင်းမႃးၼႆ။ ၼၼ်ႉၼႃႇ ပိူၼ်ႈတိုၼ်းတႅမ်ႈဝႆႉလူး ၶွင်သူၸဝ်ႈႁူႉၼႄႇ။ မိူင်းပျီႇတွင်ႇၸုလူင်ၼႆႉ ၼိဝ်ႉၼိုင်ႈၵေႃႈ ဢမ်ႇပၼ်တႅပ်းဢွၵ်ႇလႆႈ။ မိူင်းပျီႇတွင်ႇၸုလူင် မိူင်းၼၢင်းတၢင်းလုၵ်ႈၼႆႉ တေလႆႈမီးတပ်ႉသိုၵ်း ဢၼ်ယူႇတႂ်ႈၵႃႇၵႂႃႇယေး ဝုၼ်ႇၸီႇထႃႇၼ ဢၼ်လဵဝ်။ ႁဝ်းၵႂႃႇတူၵ်းလူင်းမႃးမူတ်းယဝ်ႉၼႄႇ။ ဢၼ်ၸႃႉ ႁဝ်းၵႂႃႇၶိုၼ်ႈၸွမ်းလူး၊ ႁဝ်းၵႂႃႇပႃးလူး၊ ႁဝ်းပႃးၸိုဝ်ႈပႃးသဵင် ပႃးၵူၼ်းႁဝ်းသူင်ႇၵႂႃႇလူး။ ႁဝ်းႁူႉၵေႃႈလီ ဢမ်ႇႁူႉၵေႃႈလီ ပိူၼ်ႈဝႃႈႁဝ်းလႆႈၸႂ်ၸွမ်း ၶႂၢမ်းၸွမ်းဢဝ်လူး။ ၵႂႃႇတူၵ်းလူင်း ဝၼ်းမိူဝ်ႈၼႆႉမႃး ႁဝ်းသမ်ႉဝႃႈ ပိူၼ်ႈၸႂ်ႉႁဝ်းႁဵတ်းသိုၵ်း ပႂ်ႉလႅၼ်လိၼ် ႁဝ်းသမ်ႉဝႃႈဢမ်ႇဢဝ်ဝႃႈ။ ႁဵတ်းသင် တီႈမိူဝ်ႈႁဝ်းပႆႇတူၵ်းလူင်း ႁဝ်းဢမ်ႇဝူၼ်ႉၶႃႈလႃႇ။ ႁဵတ်းသင် တီႈမိူဝ်ႈႁဝ်းပႆႇဢိူင်ႇ ႁဝ်းဢမ်ႇဝူၼ်ႉလႃႇ။ ၼႆႉၼႃႇ လၢႆးဢဝ်တီႈဢဝ်ၵၢၼ်မိူင်းႁေ ၵႄႈလိတ်ႈ 20 ပီပၢႆ ၵႂႃႇယူႇၸွမ်း။ ၵွၼ်ႇပွႆႇဝႆႉမႃး မိူၼ်ၵဝ်ႇၶိုၼ်းၵႂႃႇၼႆႉ လူဝ်ႇလႆႈယိုဝ်းၵၼ်ၶိုၼ်းၵႂႃႇ။ တွင်းႁဝ်းသဵင်ႈၶၢဝ်းယၢမ်းလၢႆလၢႆၼႆႉ 20 ပီ။ မၢၵ်ႇၵွင်ႈလူင် ပိုဝ်ႉၶဝ်ႈလူင် တဝ်ႈၼမ်ႉလူင် ႁွႆႈဢႅဝ်ႁေလႄႈ လူမ်ႉသႂ်ႇၼိူဝ်ယုမ်ႇၼႆႉ လုၵ်ႉငၢႆႈဢိူဝ်ႈ ၼႃႇ။ ထူင်ငိုၼ်းႁွႆႈဢႅဝ်ႁေလႄႈ သၢဝ်ၵွတ်ႇဝႆႉ လူမ်ႉသႂ်ႇၼိူဝ်ၽႃၼႆႉ လုၵ်ႉယၢပ်ႇၵူႈယူႇသူၶႃႈ။ တၢင်းလုၵ်ႉယၢပ်ႇ ၽႂ်ဢမ်ႇႁဵတ်း ႁဝ်းႁဵတ်းၵူၺ်းႁဝ်းလူး။ မိူဝ်ႈၵဝ်ၶႃႈပဵၼ်ၽူႈတၢင်လၢၼ်ႉ ၵဝ်ၶႃႈတိူၼ်းတႃႇသေႇ ယႃႇပေၵႂႃႇၽၼ်းသိုၵ်းပၼ်ႁႂ်ႈမတ်ႉသူၸဝ်ႈ ၽူႈႁၵ်ႉၸိူဝ်ႉၸၢတ်ႈႁဝ်းၶႃႈတင်းလၢႆ ယႃႇပေၵႂႃႇၶိုၼ်ႈၼိူဝ်ၶဵင်ပိူၼ်ႈ ပၼ်ပိူၼ်ႈၽၵ်းႁဝ်းၶႃႈ။ ပိူၼ်ႈဝႃႈႁိုဝ်လႃႇ၊ ပိူၼ်ႈဝႃႈၶူးသူပဵၼ်ဢေႃႇတေႃႇဝႃႈ ယိုဝ်းၶဝ်ပေႃးတေပၢႆဢမ်ႇလွတ်ႈ။ ပဵၼ်ႁိုဝ်ဝႆႉလႃႇ ဝၼ်းမိူဝ်ႈၼႆႉ တူၵ်းလွၵ်းၼႃႇ။ ဝၼ်းမိူဝ်ႈလဵဝ် လိူၵ်ႈတင်ႈယဝ်ႉၼႃႇ၊ လိူၵ်ႈတင်ႈယဝ်ႉ ၼင်ႇပိူၼ်ႈၶႂ်ႈပဵၼ် ပိူၼ်ႈပဵၼ်ယဝ်ႉၼႃႇ။ ဢၼ်ၼႆႉၼႃႇ ႁဝ်းထုၵ်ႇလႅၼ်မႃး တႄႇမိူဝ်ႈလႂ် တေႃႇထိုင်ၸၼ်မၢႆမီႈၸိုင်ႈမိူင်း ပၢၼ်လႂ်ၵႃႈလႂ်ၵေႃႈယဝ်ႉဢႃႈ ႁဝ်းဢမ်ႇႁူႉၵၢၼ်မိူင်းႁေလႄႈ ႁဝ်းဢမ်ႇတေၵႂႃႇႁူမ်ႈၵၢၼ်မိူင်း ဢၼ်ဝႃႈၼႆႉ ႁဝ်းတေၵႂႃႇတူၵ်းလူင်းသင် ႁဝ်းတေၵႂႃႇထဵင်သင်။ ထႅင်ႈဢၼ်ၼိုင်ႈ ႁဝ်းၵေႃႈလူဝ်ႇၵႂႃႇတူၺ်းဝႃႈ ႁဝ်းထဵင်လႆႈၼႆ ဢမ်ႇထဵင်လႆႈၼႆ ႁဝ်းတူၵ်းလူင်းလႆႈၼႆ ဢမ်ႇတူၵ်းလူင်းလႆႈ။ တႄႇမိူဝ်ႈ 1948 မႃး တေႃႇထိုင်ဝၼ်းမိူဝ်ႈၼႆႉၼႆႉ ၵဝ်ၶႃႈတႄႉ တိုၼ်းႁၼ်ဝႃႈ မၢၵ်ႇမႆႉတူၵ်းမိုဝ်းလိင်းဝႆႉ ငၢႆႈငၢႆႈ မႃးလႄႈ မိူဝ်ႈပၢၼ်ဢူးၼုၵေႃႈ ဢူးၼုဝႃႈမႃးၼေႃႈ။ ပေႃးသူၶႂ်ႈလႆႈမိူင်းသူၶိုၼ်းၵေႃႈ သူတေလႆႈပၼ်ၵႃႈၶၼ် ဢၼ်ၵိုင်ႇထိုၵ်းမၼ်းဢိူဝ်ႈ။ မင်းတို့ လွတ်လပ်ရေး လိုချင်တော့ မင်းတို့ ထိုက်တန်တဲ့ တန်ဖိုး ပေးမှ ရမှာပေါ့။ မင်းတို့ ဒီတိုင်း ဘယ်ရမလဲ။ ထိုက်တန်တဲ့ တန်ဖိုး ဝႃႈဢီႈသင်လႃႇ။ ၵႃႈၶၼ်ဢၼ်ၵိုင်ႇထိုၵ်း ဢၼ်ဝႃႈဢီႈသင်လႃႇ။ ဢဝ်ႁႅင်းၵူၼ်းတိုၵ်းဢဝ်ၵူၺ်းၵေႃႈဢမ်ႇလႆႈ၊ ဢဝ်လွင်ႈတိုဝ်ႉႁဝ်းဢေႇ လွင်ႈႁၵ်ႉၸိူဝ်ႉၸၢတ်ႈႁဝ်း ဢၼ်လဵဝ်ဝႆႉႁဵတ်းၵူၺ်းဢမ်ႇလႆႈ။ ႁဝ်းတေလႆႈလၵ်း ႁဝ်းတေလႆႈလႅတ်း ႁဝ်းတေလႆႈမီးၵႂၢမ်းႁူႉ ႁဝ်းတေလႆႈလႅတ်းႁႂ်ႈၶဝ်ၵွၼ်ႇ။ ႁဝ်းလႅတ်းႁႂ်ႈၶဝ်ၼႆႉ ဝၼ်းမိူဝ်ႈၼႆႉ ႁဝ်းလႅတ်းႁႂ်ႈၶဝ်ယဝ်ႉၼႆႉ ၶႂ်ႈယွၼ်းထၢမ်။ ပေႃးႁဝ်းဢမ်ႇလႅတ်းႁႂ်ႈၶဝ် ႁဝ်းမႃးႁိုဝ်လႃႇ ၶွင်ႁဝ်းဢမ်ႇႁူႉလႄႈ ပေႃးဢမ်ႇႁူႉ ႁဵတ်းသင်ႁဝ်းဢမ်ႇတေႁဵၼ်းၵႂႃႇလႃႇ ႁဵတ်းသင်ႁဝ်းဢမ်ႇသွၼ်။ ပေႃးႁဝ်းမီးၵၢၼ်ႁၵ်ႉၸိူဝ်ႉၸၢတ်ႈတႄႉ ဢမ်ႇႁူႉၵေႃႈ တေလႆႈႁဵတ်းႁႂ်ႈႁူႉၶႃႈ၊ ဢမ်ႇမေႃၵေႃႈ တေလႆႈႁဵတ်းႁႂ်ႈမေႃ၊ ဢမ်ႇလႅတ်းၵေႃႈ တေလႆႈႁဵတ်းႁႂ်ႈလႅတ်း ႁႂ်ႈၸွင်ႇႁဵတ်းၶႃႈ။ ၵဝ်ၶႃႈတႄႉ ၵဝ်ၶႃႈႁၼ်ထိုင်ဝႃႈ တူၵ်းလွၵ်းၶဝ်မႃးတႃႇသေႇ ဝၼ်းမိူဝ်ႈလဵဝ်ၵေႃႈ လိင်ႉလိင်ႉလႄႈ တိုၼ်းတူၵ်းလွၵ်း ဝၢႆးလိူၵ်ႈတင်ႈဢဝ်ၼႆႉ ပိူၼ်ႈႁဵတ်းဢဝ်လူးၼႆၼႃႇ။ ပၵ်းပိူင်ပိူၼ်ႈ ဢၼ်သူၸဝ်ႈဢွၼ်ၵၼ်ယွၼ်းၾႅတ်ႇတရႄႇ ပိူၼ်ႈၵေႃႈႁဵတ်းဢဝ်လူး ၾႅတ်ႇတရႄႇ။ မၢႆမီႈၸိုင်ႈမိူင်းပိူၼ်ႈၵေႃႈ ပိူၼ်ႈတႅမ်ႈဝႆႉလူး။ ႁဝ်းၵေႃႈၵႂႃႇတူၵ်းလူင်းၸွမ်းလူးၼႃႇ မၢႆမီႈၸိုင်ႈမိူင်းၵၼ် သဵၼ်ႈၵေႃႈလီ ဢမ်ႇသဵၼ်ႈၵေႃႈလီ ႁဝ်းၵျိူၵ်ႈၵေႃႈလီ ဢမ်ႇၵျိူၵ်ႈၵေႃႈလီ ႁဝ်းၵႂႃႇၶိုၼ်ႈ ႁဝ်းၵေႃႈၵႃႈတေလႆႈၸွမ်းၶႃႈ။ ႁဝ်းၵႂႃႇတူၵ်းလူင်းၸွမ်းလူး။ ပေႃးႁဝ်းဢမ်ႇၸွမ်းတၢင်းၽိတ်းယူႇတီႈႁဝ်းၼႃႇ ဝၼ်းမိူဝ်ႈၼႆႉ သူၸဝ်ႈတေဝႃႈႁိုဝ်လႃႇ။ ႁဝ်းဢမ်ႇၽွမ်ႉလူး ဢၼ်ၼၼ်ႉ ၽႂ်ၸႂ်ႉသူၵႂႃႇၶိုၼ်ႈၸွမ်းလႃႇ သူဢမ်ႇၽွမ်ႉ။ ဝၼ်းၼႆႉ ပိူၼ်ႈဝႃႈႁိုဝ်လႃႇ မိူဝ်ႈၽွမ်ႉၵေႃႈ ပဵၼ်ၶဝ်ၽွမ်ႉၶႃႈလူး။ တေႃႈလဵဝ် ၶဝ်ဝႃႈၶဝ်ဢမ်ႇဢဝ်ၼႃႇ ၾႅတ်ႇတရႄႇၼႆႉ ၸႂ်ႈမီးလူး ၸဵတ်းၸိုင်ႈမိူင်းႁေလႄႈ ပႅတ်ႇတိူင်း ပိူၼ်ႈႁဵတ်းဝႆႉဢဝ်ၼႃႇ။ ၼိုင်ႈၸိုင်ႈမိူင်း တေလႆႈမီးၵသူင်းဢီႈသင်လႄႈ လႆႈမီးဝုၼ်ႇၸီႇထႃႇၼႃႉဢီႈသင်လၢႆလၢႆ တေမီးႁွင်ႈၵၢၼ်လူင်ဢီႈသင်လၢႆလၢႆ ပိူၼ်ႈႁဵတ်းဢဝ်လူး ပၵ်းပိူင်လူဝ်ႇလႆႈႁဵတ်းႁိုဝ်ၵေႃႈ ပိူၼ်ႈႁဵတ်းဢဝ်လူး။ ဝႃႈပိူၼ်ႈဢဝ်ၵူၼ်းပိူၼ်ႈသႂ်ႇမူတ်းမူတ်းဢဝ်လူး။ ႁဝ်းဢမ်ႇတေၵႂႃႇထဵင်ဢီႈသင်လႃႇ။ ႁဝ်းပဵၼ်ၵူၼ်းၵႂႃႇတူၵ်းလူင်းမႃးၸွမ်းၼႃႇ။ မိူဝ်ႈတႅမ်ႈမၢႆမီႈၸိုင်ႈမိူင်း ဢမျိုးသားညီလာခံ ႁဝ်းၵေႃႈပဵၼ်ၵူၼ်းၵႂႃႇၶိုၼ်ႈၸွမ်း၊ ႁဝ်းၵေႃႈပဵၼ်ၵူၼ်းၵႂႃႇတူၵ်းလူင်းၸွမ်း၊ ႁဝ်းၵေႃႈပဵၼ်ၵူၼ်းၵႂႃႇဢိူဝ်ႈၸွမ်း။ မိူဝ်ႈလဵဝ်သမ်ႉဝႃႈဢမ်ႇဢဝ်ယဝ်ႉ။ ဢၼ်ၼႆႉဢႃႈ ပေႃးသူထၢမ်ဝႃႈ တူၵ်းလွၵ်းပိူၼ်ႈႁိုဝ်မႃးၼႆ မၼ်းတူၵ်းလွၵ်းမႃးႁိုင်ၼႃႇယဝ်ႉဝႃႈ လုၵ်ႈလၢၼ်ၶဝ် တေႁိုဝ်ၵႄႈလႃႇ ဢၼ်ဝႃႈၵဝ်ၶႃႈၵေႃႈဢမ်ႇႁူႉ ၵွပ်ႈပိူဝ်ႈၵဝ်ၶႃႈၵေႃႈဢမ်ႇၸႂ်ႈၵူၼ်းႁဵတ်းၵၢၼ်ဝၢၼ်ႈၵၢၼ်မိူင်း။ မိူင်းတႆးၼႆႉ ဢမ်ႇၶႂ်ႈလႆႈဢၼ်ၼႆႉ ၶႂ်ႈလႆႈၵေႃႈႁႂ်ႈဢဝ်ၵေႃႈဢမ်ႇၸႂ်ႈၶႃႈလူး ၼႃႇ။